မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းပၢင်တိုၵ်း တၢင်းပွတ်းတွၼ်ႈလႅၼ်လိၼ် ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း။ တွၼ်ႈၼႆႉတႄႉၵေႃႈ ပဵၼ်တွၼ်ႈဢုပ်ႇဢူဝ်းၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းဢွၼ်တၢင်းၶႃႈၼေႃႈ။ ၵူၼ်းဝၢၼ်ႈတၢင်းပွတ်းတွၼ်ႈလႅၼ်လိၼ် ဢွၼ်ၵၼ်ၵူဝ် တူၵ်းဢူၵ်းတူၵ်းၸႂ် ယွၼ်ႉၵွပ်ႈပိူဝ်ႈဝႃႈ မၢၵ်ႇၵွင်ႈဢၼ်လုၵ်ႉမႃးတီႈၾင်ႇမိူင်းႁူမ်ႈတုမ်ၼႆႉၶႃႈၼႃႇ မၼ်းမႃးတူၵ်းသႂ်ႇႁိူၼ်းၵူၼ်းဝၢၼ်ႈ တၢင်းၾင်ႇမိူင်းထႆးၼႆဢေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 6 ပီ 2026 ၶၢဝ်းယၢမ်းဝၢႆးဝၼ်း 1 မူင်းၼႆႉၶႃႈ တၢင်းၾၢႆႇၽူႈသိုဝ်ႇၶၢဝ်ႇ လႆႈႁပ်ႉပွင်ႇလႅင်းဝႃႈ မၢၵ်ႇၵွင်ႈၼႆႉ လုၵ်ႉမႃးတီႈပၢင်တိုၵ်းဝူင်ႈၵၢင် ၶွင်ႇသီႇသိုၵ်းမၢၼ်ႈ လႄႈတင်း ၾၢႆႇတပ်ႉသိုၵ်းယၢင်း KTLA တီႈႁိမ်းႁွမ်းဝၢၼ်ႈမိၼ်းလႃးပၢၼ်ႇ ၸႄႈဝဵင်းမျႃႉဝတီႇ ၸႄႈတွၼ်ႈမျႃႉဝတီႇ ဢၼ်တေႃႇၼႃႈၵၼ်တင်းဢိူင်ႇမႁႃႇဝၼ်း ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼႆၶႃႈ။ မၢၵ်ႇၵွင်ႈၼၼ်ႉ မၼ်းပိဝ်မႃးတူၵ်းသႂ်ႇႁိူၼ်းၵူၼ်းဝၢၼ်ႈ ဢၼ်ယူႇတီႈဝၢၼ်ႈႁူၺ်ႈမႁႃႇဝူင်း မူႇတီႈ 9 ဢိူင်ႇမႁႃႇဝၼ်း ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇ ဢၼ်တိတ်းၸပ်းၵၼ်တင်းလႅၼ်လိၼ်ၸိူင်ႉၼႆၼေႃႈ။ ႁိူၼ်းလင်ၼၼ်ႉၶႃႈ ယူႇႁၢင်ႇၵႆၵၼ်တင်းၾင်ႇမႄႈၼမ်ႉမႄး ဢၼ်တိတ်းၸပ်းတင်းလႅၼ်လိၼ်ၼၼ်ႉ မွၵ်ႈ 800 မဵတ်ႉ ၸိူင်ႉၼႆဢေႃႈ။ ယူႇတီႈၼၢႆးသုရသၵ်ႉၶႃႈ လၢတ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်ဢၼ်မီးလွင်ႈမႆႈဢူၵ်းမႆႈၸႂ်ၶႃႈဢေႃႈ။ လႆႈယူႇႁေၵေႃႈမႆႈၸႂ် လႆႈသွၼ်ႈယူႇတီႈၼႂ်းႁိူၼ်းႁႃႉ မၢင်ပွၵ်ႈၵေႃႈ လႆႈၵႂႃႇယူႇတႂ်ႈတလၢင်ႁိူၼ်းၼေႃႈ။ ႁိူၼ်းလင်ၼႆႉၼႆႉ ၺႃးလၢႆပွၵ်ႈလၢႆၵမ်းယဝ်ႉ ၵမ်ႈၼမ်တႄႉၵေႃႈ မၼ်းတေပဵၼ်မၢၵ်ႇၼၼ်ႉၼႃႇၼေႃႈ မၢၵ်ႇၵွင်ႈႁဵတ်းၸိူင်ႉၼႆ။ မိူဝ်ႈဝၼ်းသိုၼ်းၼၼ်ႉၼႆ ၺႃး 10 ၵမ်းဝႃႈ ယဝ်ႉၵေႃႈ မိူဝ်ႈၵၢင်ၸဝ်ႉမိူဝ်ႈဝႃးၼႆႉ ၺႃးထႅင်ႈလၢႆၵမ်း ၵူၺ်းၵႃႈဝႃႈ ဢမ်ႇႁၼ်ႁူဝ်မၢၵ်ႇမၼ်းႁဵတ်းၼႆဢေႃႈ။ လႄႈတီႈႁိမ်းႁွမ်းၾၢႆႇတၢင်းလင်ႁိူၼ်းမၼ်းၸၢႆးၼၼ်ႉၵေႃႈ မီးသုၼ်ၵၢၼ်ႁဵၼ်းႁူႉၶွင်လုၵ်ႈဢွၼ်ႇႁဵၼ်းၵူၼ်းမိူင်းႁူမ်ႈတုမ် မိူဝ်ႈၽွင်းၵၢင်ၼႂ်ၼၼ်ႉၵေႃႈ ထုၵ်ႇၺႃးမၢၵ်ႇၵွင်ႈမိူၼ်ၵၼ် ၵူၺ်းၵႃႈၵၢမ်ႇလီ မၢၵ်ႇၵွင်ႈၼၼ်ႉ မၼ်းတိူဝ်ႉၺႃးလုၵ်ႈဢွၼ်ႇႁဵၼ်းၶႃႈ။ တၢင်းႁွင်ႈၵၢၼ်တၢင်းသုၼ်ၼႆႉၵေႃႈ ၸင်ႇလႆႈပိၵ်ႉၼေႃႈ ဢမ်ႇလႆႈပိုတ်ႇၵၢၼ်ႁဵၼ်းၵၢၼ်သွၼ်ႁဵတ်းၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းယူႇတိတ်းၸပ်းတင်းလႅၼ်လိၼ်သေ မႆႈၸႂ်လွင်ႈႁူမ်ႇလူမ်ႈႁဵတ်းၼႆၼေႃႈ။ ၼွၵ်ႈလိူဝ်သေၼၼ်ႉၼႆ တီႈႁူင်းႁဵၼ်းဝၢၼ်ႈမႄႈၵူၼ်းၵဵၼ်းၼၼ်ႉၵေႃႈ ယူႇတီႈၽူႈယႂ်ႇၵူၼ်းလူင် ယဝ်ႉၵေႃႈ ၶူးသွၼ်တီႈၼႂ်းႁူင်းႁဵၼ်းၼႆႉၵေႃႈ လႆႈၸတ်းႁဵတ်းပၢင်ဢုပ်ႇဢူဝ်းၵၼ်ႁေ ပၵ်းတႃတူၺ်းသၢႆငၢႆငဝ်းလၢႆးၶႃႈ။ ပေႃးယဝ်ႉၵေႃႈ ႁႂ်ႈၽူႈမီးပုၼ်ႈၽွၼ်းၶဝ် ၾၢႆႇလႂ်ၾၢႆႇၼၼ်ႉၶႃႈၼေႃႈ ႁၢင်ႈႁႅၼ်းႁပ်ႉမိုဝ်း သင်ၸိူဝ်ႉၼင်ႇဝႃႈ ပေႃးမီးမႃး လွင်ႈဢမ်ႇၼိမ်သဝ်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉၼႆဢေႃႈ။ ပွင်ႇဝႃႈ တေႃႇထိုင်မိူဝ်ႈလဵဝ်ၼေႃႈ သၢႆငၢႆငဝ်းလၢႆးပၢင်တိုၵ်း ဢၼ်ပဵၼ်ဝႆႉယူႇတီႈတၢင်းပွတ်းတွၼ်ႈၼၼ်ႉၵေႃႈ ဢမ်ႇပႆႇယဵၼ်ၼႆၶႃႈဝႃႈ ပီႈၼွင်ႉႁဝ်းၶႃႈ။ ၶႃႈ ၵမ်းၼႆႉႁဝ်းၶႃႈ တေမႃးဢုပ်ႇဢူဝ်းၵၼ်ယဝ်ႉၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈ။ 3 ဝၼ်းယဝ်ႉၼႆၶႃႈၼေႃႈ ၶႃႈၸၢႆးမွၵ်ႇႁွမ် လႆႈဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈၼႃႇ။ ၶၢဝ်းယၢမ်းၼႆႉၵေႃႈ တေလႆႈဝႃႈ ဝႆးတႄႉတႄႉ ႁဵတ်းၸိူင်ႉၼႆၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ မႃးဢၢၼ်ႇယဝ်ႉ ဢုပ်ႇဢူဝ်းၵၼ်ယဝ်ႉၼႆၶႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ ပိုၼ်ႉတီႈတီႈလႂ် ၵတ်းယဵၼ်ၵေႃႈ မၼ်းလီတွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းၼႆ မႅၼ်ႈတႄႉၶႃႈ။ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈၵူၼ်းမိူင်းတႄႉၵေႃႈ ၶႂ်ႈယူႇၵတ်းၵတ်းယဵၼ်ယဵၼ်ၶႃႈၼေႃႈ။ ယဝ်ႉၵေႃႈ ၸၢင်ႈႁဵတ်းၵၢၼ်ႁႃၵိၼ်လဵင်ႉတွင်ႉဝႃႈ ၸင်ႇဝႃႈၸိူင်ႉၼႆ ႁဵတ်းၸိူင်ႉၼႆၼေႃႈ။ ထွမ်ႇၵၼ်ယူႇတီႈလႂ်ၽွင်ႈ ပိုၼ်ႉတီႈတီႈပီႈၼွင်ႉႁဝ်းၶႃႈယူႇၼၼ်ႉ ၸွင်ႇၾူၼ်တူၵ်းၶႃႈႁိုဝ်။ ဝူင်ႈဝၢင်းၼႆႉ လၢႆပိုၼ်ႉတီႈၸၢင်ႈမီးၾူၼ်တူၵ်းၼႆၶႃႈဢေႃႈ။ မႂ်ႇသုင်ၶႃႈ ယူႇတီႈၼမ်ႉၸၢင် ထွမ်ႇငိၼ်းယူႇၶႃႈဢေႃႈ။ ၶႃႈ ယိၼ်းၸူမ်းၶႃႈ တီႈတွင်ႈတၵ်ႉမႃးၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းတၢင်းပွတ်းတွၼ်ႈဝဵင်းၼမ်ႉၸၢင်ၶႃႈၼေႃႈ တီႈထုင်ႉပၢင်လႅင်းသၢႆၼႆၵေႃႈ လႆႈႁၼ်ၵူၼ်းဝၢၼ်ႈၵူၼ်းမိူင်းယူႇသႃႇၵတ်းယဵၼ်ၶႃႈၼေႃႈ။ ႁၼ်မီးလွင်ႈၶိုၼ်ႈယႂ်ႇဝႃႈ သင်ဝႃႈႁဵတ်းၸိူင်ႉၼႆၶႃႈ။ ၵေႃႈလႆႈႁၼ်ပီႈပီႈၼွင်ႉၼွင်ႉႁဝ်းၶဝ် လႆႈယူႇသႃႇၵတ်းယဵၼ်ၵေႃႈ ပဵၼ်ဢၼ်ႁူမ်ၸူမ်းၸွမ်းၶႃႈၼေႃႈ။ တီႈလႂ်တၢင်းလႂ်သေဢမ်ႇဝႃႈ ႁဵတ်းၸိူင်ႉၼႆၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ႁဵတ်းၸိူင်ႉၼႆၶႃႈၼေႃႈ။ ထွမ်ႇၶၢဝ်ႇယူႇတႃႇသေႇၶႃႈ။ လီတႄႉၶႃႈ တီႈပီႈၼွင်ႉႁဝ်းၶဝ် လႆႈၸႂ်ထွမ်ႇၶၢဝ်ႇငၢဝ်းၼႆၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈတေလႆႈႁူႉၶိုတ်းတၼ်း ငဝ်းလၢႆးဝၼ်းမိူဝ်ႈၼႆႉ ပဵၼ်ႁိုဝ်ၽွင်ႈ တၢင်းပွတ်းတွၼ်ႈမိူင်းႁဝ်း တၢင်းပွတ်းတွၼ်ႈႁိမ်းႁွမ်းႁဝ်း တၢင်းပွတ်းတွၼ်ႈငဝ်းလၢႆး လူၵ်ႈလုမ်ႈၾႃႉ ဝႃႈၸိူဝ်းၼႆႉ သၢႆငၢႆငဝ်းလၢႆးပွတ်းဝၼ်းဢွၵ်ႇၵၢင်ၼႆႉၵေႃႈ ယဵၼ်ဝႆႉယဝ်ႉၶႃႈၼႃႇ။ ၶၼ်ၼမ်ႉမၼ်းလုမ်ႈၾႃႉၵေႃႈလူင်းယဝ်ႉ ၶၼ်ၼမ်ႉမၼ်းတီႈၼႂ်းမိူင်းထႆးၵေႃႈလူင်းၶႃႈၼႃႇ။ မိူဝ်ႈၼႆႉၼႆႉ ငိၼ်းဝႃႈၶၼ်ၼမ်ႉမၼ်းမၢင်သႅၼ်းၼႆႉ တေလူင်းထႅင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၶၼ်ၼမ်ႉမၼ်းတၢင်းပွတ်းတွၼ်ႈ ဢၼ်ပီႈၼွင်ႉႁဝ်းၶႃႈယူႇၶႃႈလူး ပဵၼ်ႁိုဝ်ၽွင်ႈၶႃႈ။ ၸွင်ႇမၼ်းပႃးလူင်းၶႃႈ တေႃႇထိုင်ၼႂ်းဝၼ်းမိူဝ်ႈၼႆႉၼႆႉၶႃႈ။ ၶႃႈတေၶႂ်ႈယွၼ်းမႃးၼႄပၼ်ပီႈၼွင်ႉႁဝ်းၶႃႈဢိတ်းၼိုင်ႈ ၵဵဝ်ႇၵပ်းလူၺ်ႈလွင်ႈၶၼ်ၼမ်ႉမၼ်းၼေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ PTT Station ၼႆႉၶႃႈ လႆႈပိုၼ်ၽၢဝ်ႇလူတ်းယွမ်းၵႃႈၶၼ်ၼမ်ႉမၼ်း ဢၼ်ပဵၼ်သႅၼ်းၵႅတ်ႉသူဝ်းႁေႃး ၽရီးမီးယမ်ႇ ၼႆႉၶႃႈၼႃႇ လူင်း 1 ဝၢတ်ႇပၢႆ 20 သတၢင်ႇၶႃႈ တေႃႇပေႃးထိုင် 3.20 သတၢင်ႇ ၼႆႉၶႃႈၼေႃႈ၊ 3 ဝၢတ်ႇပၢႆ 20 သတၢင်ႇၶႃႈ။ ဢၼ်ပဵၼ်သႅၼ်းတီးသႄး ၽရီးမီးယမ်ႇၼၼ်ႉသမ်ႉ လူတ်းယွမ်းလူင်း 4 ဝၢတ်ႇပၢႆ 20 သတၢင်ႇ ၸိူင်ႉၼႆၶႃႈဢေႃႈ။ တေလႆႈဝႃႈလူင်းၼမ်တႄႉၶႃႈၼႃႇ ပီႈၼွင်ႉႁဝ်းၶႃႈ။ ဢၼ်ၼႆႉပဵၼ်သႅၼ်းၵႅတ်ႉသူဝ်းႁေႃး ၽရီးမီးယမ်ႇ လႄႈတင်း တီးသႄး ၽရီးမီးယမ်ႇ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ တွၼ်ႈတႃႇဢၼ်ပဵၼ်ၼမ်ႉမၼ်းသႅၼ်းပႅၼ်ႇသိၼ်း ၵႅတ်ႉသူဝ်းႁေႃး လႄႈ သႅၼ်းတီးသႄးၼၼ်ႉတႄႉ ၵႃႈၶၼ်မိူၼ်ၵဝ်ႇ ၸိူင်ႉၼႆၶႃႈ။ ၶေႃႈပူင်ပိုၼ်ၽၢဝ်ႇၼႆႉ ၵေႃႈတႄႇမိူဝ်ႈၼႆႉၵမ်းလဵဝ်ၼေႃႈ ဝၼ်းထီႉ 24 ၶၢဝ်းယၢမ်းၵၢင်ၼႂ် 5 မူင်းတႄႇၵႂႃႇ ဝႃႈၸိူင်ႉၼႆၶႃႈ။ ၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းလီယူႇ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ပေႃးဝႃႈၶၼ်ၼမ်ႉမၼ်းလူင်းဢိတ်းၼိုင်ႈ ၵေႃႈသၢင်ႇသၢင်ႇငိုၼ်းဢိတ်းၼိုင်ႈ ႁဵတ်းၸိူင်ႉၼႆၼၼ်ႉၼေႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ မႃးထႅင်ႈၶႃႈ မႂ်ႇသုင်ၶႃႈ ၸၢႆးမွၵ်ႇႁွမ် ယူႇၼမ်ႉလၼ်ႈ ထွမ်ႇယူႇၶႃႈ။ ဢေႃႈၶႃႈ မႃးထႅင်ႈၶႃႈ လွင်ႈႁဵတ်းဢမ်ႇသိုဝ်ႈယူဝ်းၼႆႉ မၼ်းဢမ်ႇမၼ်ႈၵိုမ်းတႄႉၶႃႈၼႆၼေႃႈ။ မႅၼ်ႈတႄႉၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶေႃႈၵႂၢမ်းဢၼ်ဝႃႈ ႁဵတ်းၸိူင်ႉႁိုဝ်လႄႈၸိူင်ႉၼၼ် ဝႃႈမႅၼ်ႈတႄႉၼေႃႈ။ မိူဝ်ႈၵူႈပွၵ်ႈၼႆႉ ၵႆႉႁၼ်ပီႈၼွင်ႉၶႃႈဝႃႈ ဢူဝ်း တူၺ်းလေႃႇ ၵူၼ်းမၢင်ၵေႃႉၼႆႉ ၵႂႃႇလႅၼ်ပိူၼ်ႈ ၵႂႃႇၵဝ်းပိူၼ်ႈ ၵူၺ်းၵႃႈဝႃႈ ၶဝ်မီးၽဝၸၢတ်ႈပၢၼ်လီ မီးငိုၼ်းမီးတွင်း ပွၼ်ႉႁၢင်ႈသင်သင် မၢင်ၵေႃႉမီးၵႂၢမ်းထၢမ်ၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉၼႆႉ ႁဝ်းႁၼ်ၼႂ်းၶၢဝ်ႇၼႂ်းငၢဝ်းၼႆႉ တႄႇၺႃးၵၼ်မႃးယဝ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ မိူဝ်ႈဝၼ်းထီႉ 20 ၼေႃႈ တီႈႁဝ်းၶႃႈလႆႈထွမ်ႇၶၢဝ်ႇငၢဝ်းၵႂႃႇၼၼ်ႉၶႃႈၼႃႇ။ ဢလူဝ်ႇဝႆႉ ၶူဝ်းၶွင်ငိုၼ်းၶမ်းၶွင်ၸုမ်း ဢၼ်ၸူဝ်းပိူၼ်ႈလူင်းတိုၼ်း ၾေႃးရႅၵ်ႉသ် ၼႆႉၼၼ်ႉၼႃႇ ၺႃးယိုတ်းၼေႃႈ။ ဢူဝ်းႁူဝ်း ငိုၼ်းၼႆႉပဵၼ်ၵွင် ပဵၼ်ၵွင်ၶမ်းလူင် ပေႇၸႂ်ပေႇၶေႃး ၵႃးသႅၼ်းလီဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ လိုၼ်းသုတ်းၵေႃႈၺႃး ပိူၼ်ႈယိုတ်းဢဝ်ၶိုၼ်း ႁဵတ်းၸိူင်ႉၼႆၼေႃႈ။ ပေႃးဢဝ်လွင်ႈတၢင်းယုမ်ႇယမ်ဝႃႈၼႆၵေႃႈ ႁႂ်ႈမီးဝူၼ်ႉမီးၵၢမ်ႇၵိုၵ်းတူဝ်ၵႂႃႇပႃးထႅင်ႈၶႃႈၼေႃႈ။ ၵေႃႈလႅၼ်ပိူၼ်ႈဝႃႈသင်ဝႃႈ ႁဵတ်းၸိူင်ႉၼႆ။ ပေႃးလၢတ်ႈၵဵဝ်ႇၵပ်းလွင်ႈ ၾေႃးရႅၵ်ႉသ် ၾေႃးရႅၵ်ႉသ်ၼႆ ပီႈၼွင်ႉႁဝ်းၶဝ် မၢင်ၸိူဝ်းယင်းတေယၢမ်ႈငိၼ်းယၢမ်ႈလဵၼ်ႈယူႇၶႃႈယူႇၼေႃႈ။ မိူဝ်ႈၽွင်းၼၼ်ႉၼႆႉ မၼ်းၸိုဝ်ႈသဵင်ယႂ်ႇၼႃႇၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မၼ်းယႂ်ႇထၢၼ်ႇၶႆႇၵႆႇယဝ်ႉၼၼ်ႉ ဢမ်ႇၸႂ်ႈၶႆႇၼူၵ်ႉဝႃႈ ၽေးသၽႃႇဝလီၵူဝ်လိူဝ်ပိူၼ်ႈယဝ်ႉၼႆ။ မႅၼ်ႈယဝ်ႉၶႃႈၼေႃႈ။ ၽေးသၽႃႇဝဢၼ်ဝႃႈၼႆႉ ဢလူဝ်ႇဝႆႉ ပေႃးၶႂ်ႈပဵၼ်မႃးၼႆၵေႃႈ မၼ်းၵုမ်းၵမ်လႆႈယၢပ်ႇ ႁဵတ်းၸိူင်ႉၼႆၼေႃႈ။ မႃးထႅင်ႈၶႃႈ ၽေးလူင်သၽႃႇဝၼႆႉ လီၵူဝ်တႄႉၼေႃႈ။ ၸႂ်ႈယဝ်ႉၶႃႈ။ မိူဝ်ႈဝႃးၼႆႉၶႃႈၼႃႇ ပီႈၼွင်ႉႁဝ်းၶဝ် ၸွင်ႇလႆႈထွမ်ႇမႅၼ်ႈၺႃးၵေႃႈဢမ်ႇႁူႉ လွင်ႈတီႈဢၼ်ဝႃႈ ပီၼႆႉၼႆႉ မၼ်းတေၸၢင်ႈပဵၼ် ဢႄႇလ်ၼီႇၺူဝ်ႇ ၼႆၼၼ်ႉၼႃႇ။ ဢၼ်ၼႆႉၵေႃႈ လွင်ႈယႂ်ႇတႄႉတႄႉၶႃႈၼႃႇ ပီႈၼွင်ႉၶႃႈ ၵေႃႈလႆႈတီႈပႆႇလႆႈထွမ်ႇၼႆ ၶႂ်ႈလႆႈထွမ်ႇၶႃႈၼေႃႈ။ ပီၼႆႉ မၼ်းတေႁႅင်ႈလႅင်ႉႁႅင်း ၼမ်ႉတေၸၢင်ႈၵိၼ်း ဢၼ်ဝႃႈၼၼ်ႉၶႃႈၼႃႇ။ တေမီးႁႅင်ႈလႅင်ႉလူင်ဝႆႉၼႃႇၶႃႈ ပိုၼ်ၽႄႈၵႂႃႇမိူဝ်ႈဝႃး။ ဢၼ်ၼႆႉပဵၼ်ၶေႃႈမုၼ်းတီႈလီသူၼ်ၸႂ်တႄႉၶႃႈ။ ပေႃးဝႃႈႁဝ်းၶႃႈႁူႉဝႆႉတင်ႈတႄႇငဝ်ႈမၼ်းၼႆ မိူဝ်ႈဝႃႈၾူၼ်တူၵ်းၼႆၵေႃႈ ႁၢင်ႈႁႅၼ်းၵဵပ်းၼမ်ႉဝႆႉၶႃႈၼေႃႈ တႃႇဝႆႉၸႂ်ႉတိုဝ်း ၵူႈမိူဝ်ႈဝၼ်းႁႃႉ ဢမ်ႇၼၼ်ၵေႃႈ ဝႆႉၸႂ်ႉတိုဝ်းၼႂ်းတွၼ်ႈၶွင်ၵၢၼ်ၽုၵ်ႇသွမ်ႈႁႃႉ လႄႈၸိူဝ်းၼႆႉ ႁဵတ်းၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ထုၵ်ႇၶႃႈယဝ်ႉ ႁဝ်းတႄႉလႆႈပႅင်းၵိၼ်ပႅင်းၸၢႆႇၼႆၶႃႈၼေႃႈ။ ဢေႃႈၶႃႈ ၼၼ်ႉယဝ်ႉၶႃႈၼေႃႈ ၵၢၼ်တီႈႁဝ်းၶႃႈပႅင်းၵိၼ်ပႅင်းၸႂ်ႉပႅင်းၸၢႆႇ ၵူၺ်းၵႃႈဝႃႈ ဢမ်ႇၸႂ်ႈလႄႈဝႃႈ ဢလူဝ်ႇ လူဝ်ႇၵဵပ်းငိုၼ်း လူဝ်ႇပႅင်းၸႂ်ႉပႅင်းၸၢႆႇ ဝၼ်းလႂ်ဝၼ်းလႂ်ၵေႃႈ ၵိၼ်ၶႆႇၵႆႇၶူဝ် ၵိၼ်ၼမ်ႉၽိတ်ႉဝႃႈႁၢင်ႈဝႃႈ ႁဵတ်းၸိူင်ႉၼႆတႄႉၵေႃႈ ဢမ်ႇၸိုင်ၵေႃႈၶႃႈၼႃႇ။ ဢၼ်လႂ်တီႈႁဝ်းလူဝ်ႇၸႂ်ႉ ႁဝ်းၵေႃႈၸႂ်ႉ ဢၼ်လႂ်လူဝ်ႇၸၢႆႇၵေႃႈၸၢႆႇ လူဝ်ႇၵိၼ်ၵေႃႈၵိၼ်ၶႃႈ။ ပိူင်လူင်မၼ်းၼႆႉတႄႉၵေႃႈ ဝႆႉပၢႆးယူႇလီ ပဵၼ်ပိူင်လူင်မၼ်းၶႃႈၼေႃႈ။ ၼႂ်းၼိုင်ႈဝၼ်းၼႆႉ ႁႂ်ႈႁဝ်းၶႃႈလႆႈၵိၼ်ပၼ် ၶဝ်ႈဝႃႈ ၽၵ်းယိူဝ်ႈၼၢင်းၶဵဝ် မၢၵ်ႇမႆႉမၢၵ်ႇတွၵ်ႇဝႃႈသင်ဝႃႈ ၸိူဝ်းၼႆႉၼႆၶႃႈၼေႃႈ။ ဢၼ်တီႈႁဝ်းၶႃႈဢမ်ႇလႆႈသိုဝ်ႉလႆႈ မၢင်မဵဝ်းမဵဝ်း မိူၼ်ၸိူင်ႉဝႃႈ ၾူၼ်းၵႃႈၶၼ်ယႂ်ႇယႂ်ႇဝႃႈ သိူဝ်ႈၽႃႈသိူဝ်ႈၶူဝ်း ဢၼ်ၵႃႈၶၼ်ယႂ်ႇဝႃႈၼႆ ဢၼ်တႄႉမၼ်း ႁဝ်းၶႃႈၸႂ်ႉၾူၼ်းယူဝ်းယူဝ်း ႁဝ်းၶႃႈၵေႃႈၸႂ်ႉၵၢၼ်လႆႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈၸႂ်ႉၵၢၼ်လႆႈယူႇ ယဝ်ႉၵေႃႈ ငိုၼ်းႁဝ်းၶႃႈ မိူၼ်ၸိူင်ႉဝႃႈ မီးမွၵ်ႈၵႃႈၼႆႉၼိုင်ႈႁႄႉၼႆ ပေႃးဝႃႈတေၵႂႃႇသိုဝ်ႉၼႆ ႁမ်ႉလူဝ်ႇလႆႈၵႂႃႇၵူႈၼီႈယိမ်သိၼ်ပိူၼ်ႈဝႃႈၼႆ ဢၼ်ၼႆႉငိူင်ႉလႆႈၵေႃႈ ငိူင်ႉမၼ်းၵေႃႈလီၸိူင်ႉၼႆၼၼ်ႉၼႃႇၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ႁပ်ႉထွမ်ႇယူႇၶႃႈ ယူႇတီႈမိူင်းႁမ်းငၢႆး ယိၼ်းၸူမ်းတီႈလႆႈထွမ်ႇၶႃႈၼႆၶႃႈ။ ဢေႃႈၶႃႈ ယိၼ်းလီၶႃႈ။ မႃးထႅင်ႈ ပေႃးဝႃႈလၢတ်ႈၵဵဝ်ႇၵပ်းလူၺ်ႈလွင်ႈႁမ်းငၢႆးၼႆ လႅဝ်းႁမ်းငၢႆးၼႆ ၸိုဝ်ႈသဵင်ယႂ်ႇၼႃႇၶႃႈၼေႃႈ။ မႃးထႅင်ႈၶႃႈ ႁဝ်းၵေႃႈလႆႈသၢင်ႈၶွၼ်ႇမၼ်းၼႃႇယဝ်ႉ မီးဝႃႈၵိၼ်ၽီၼႆႉၽိတ်းယဝ်ႉဢေႃႈ ဝႃႈၵိၼ်ၽီၼႆႉၽိတ်းယဝ်ႉၼႆၼေႃႈ။ ဢေႃႈၶႃႈ ၼႆႉၵေႃႈပၼ်တၢင်းႁၼ်ထိုင်မႃးၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈမီးၸုမ်းၼိုင်ႈတီႈၶဝ်ၵႂႃႇယိုၼ်ႈလိၵ်ႈ ႁႂ်ႈထတ်းထွင်လွင်ႈဝတ်းလႄႈလွင်ႈၵိူတ်ႇလွင်ႈၼႂ်းမိူင်းထႆးၼႆႉ ၼႆႉၵေႃႈပဵၼ်လွင်ႈတီႈဢၼ်လီတိတ်းတၢမ်း လီပၵ်း တႃ ပႂ်ႉတူၺ်းၵႂႃႇၶႃႈၼေႃႈ ဝႃႈမၼ်းတေမီးလွင်ႈၶိုပ်ႈၼႃႈမႃး ၸိူင်ႉႁိုဝ်ၽွင်ႈၼႆ။ မိူဝ်ႈလဵဝ်တႄႉၵေႃႈ မၼ်းပဵၼ်ၶၵ်ႉတွၼ်ႈတီႈဝႃႈ ၸိူဝ်းၶဝ်ၼႆႉ ၵႂႃႇယိုၼ်ႈလိၵ်ႈၸိူင်ႉၼၼ်ၵူၺ်းၼေႃႈ။ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ်ၵေႃႈ ႁပ်ႉလိၵ်ႈၼႆႉၵႂႃႇယဝ်ႉဝႃႈ ၵူၺ်းၼႃႇဝႃႈ ပိူၼ်ႈတေဢုပ်ႇဢူဝ်းၵၼ်ၸိူင်ႉႁိုဝ် ယဝ်ႉၵေႃႈ ပိူၼ်ႈတေဢွၵ်ႇပိူင်ၸိူင်ႉႁိုဝ်မႃးၼႆၼၼ်ႉ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇ ႁဵတ်းၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မီးၶႃႈဢေႃႈၶႃႈ ၼႆလႄႈ ႁၼ်သင်ၵေႃႈ ၶႂ်ႈလႆႈၶႂ်ႈၵိၼ်တႃႇသေႇ မီးသွင်လွင်ႈၼႆႉၵူၺ်း ဢၼ်ဢမ်ႇယဵၼ်လႆႈသေပွၵ်ႈၼႆၶႃႈဝႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ၵဝ်လွင်ႈႁဵတ်းသၢင်ႈဢၼ်ထုၵ်ႇလီ ၵိုတ်းမိူဝ်ႈဢႃႇယုလႆႈ 30 ပီၶိုၼ်ႈၼိူဝ်ၼႆၶႃႈဝႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပေႃးမီးငိုၼ်းတႄႉ သိုဝ်ႉဝႆႉၵေႃႈ ဢမ်ႇၽိတ်းၶမ်းၼႆႉၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း မိူၼ်ႁၢင်ႈၶမ်းလူင်းမႃးထႅင်ႈယဝ်ႉၸိူင်ႉၼႆၼေႃႈ။ မႃးထႅင်ႈၶႃႈ ၽိူဝ်ႇတႃႉႁဵတ်းၵေႃႉၶႄႇတႃႉ မႄႈၼႃးႁၢမ်းၼႆၶႃႈဝႃႈ။ ဢေႃႈ ဝႃႈၼၼ်ၼေႃႈ။ ဢေႃႈၶႃႈ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်းထွမ်ႇၶႃႈ ယူႇတႃႇသေႇၶႃႈ။ မိူဝ်ႈၼႆႉၶႃႈၼႃႇ မီးၶၢဝ်ႇငၢဝ်းဢၼ်လီသူၼ်ၸႂ် ပႄႇၸႂ်ဝႃႈ ဢၼ်တၢင်းၾၢႆႇၽူႈတႅၼ်းၶႄႇၼႂ်းမိူင်းထႆးၼေႃႈ ပိူၼ်ႈၼႆႉၵေႃႈ လႆႈဢွၵ်ႇမႃးယွၼ်းထႆးၼၼ်ႉၼႃႇၼေႃႈ ဝႃႈယႃႇပေႁွင်ႉၶဝ်ဝႃႈ ၶႄႇမူၼ်ႇ ၸိၼ်းထဝ်ႈၼႆၼၼ်ႉ ယႃႇပေႁွင်ႉၼႆၶႃႈဝႃႈ။ ယွၼ်ႉၵွပ်ႈပိူဝ်ႈဝႃႈ ႁူႉသိုၵ်းဢမ်ႇလီ ဢမ်ႇပေႃးၸိူၵ်ႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈသမ်ႉၼႆ ၵူၼ်းလူင်ၶႅမ်ႇပူဝ်းတီးယႃး ပိူၼ်ႈၼႆႉၵေႃႈ လႆႈဢွၵ်ႇမႃးလၢတ်ႈၼႂ်း UN ၵမ်းလဵဝ်ၶႃႈၼႃႇ ၼႂ်းပၢင်ၵုမ် UN ဝႃႈႁႂ်ႈထႆးၼႆႉ ၵႅတ်ႇၵင်ႈပၼ် သုၼ်ႇလႆႈၶွင်ႁႅင်းၵၢၼ်ၶႅမ်ႇပူဝ်းတီးယႃး ႁဵတ်းၸိူင်ႉၼႆဢေႃႈ။ လၢႆးႁူဝ်ယွႆႈပဵၼ်ႁိုဝ်ၼႆ ၵမ်းမႃး ႁဝ်းၶႃႈႁဝ်းတေမႃးပိုၼ်ၽႄႈၵႂႃႇၶႃႈၼေႃႈ ပဵၼ်တွၼ်ႈပဵၼ်တွၼ်ႈၼႆ။ ပီႈၼွင်ႉႁဝ်းၶဝ် ၸွင်ႇထွမ်ႇၶၢဝ်ႇၵူႈတွၼ်ႈၵူႈတွၼ်ႈၶႃႈၼႆ ၼႂ်း 1 ဝၼ်း 1 ဝၼ်းၼႆႉ ၽႂ်လႆႈတီႈဝႃႈ ဢလူၺ်းထွမ်ႇၵူႈတွၼ်ႈၼႃႇၼႆ ပၼ်မႃးၼိုင်ႈၽွင်ႈၶႃႈ။ မၢင်ဝၼ်းၼႆႉ ၶၢဝ်ႇၵေႃႈမီးပဵၼ်လၢႆတွၼ်ႈၼေႃႈ ႁႃႈႁူၵ်းတွၼ်ႈဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ ၸွင်ႇမီးၵူၼ်းထွမ်ႇၵူႈတွၼ်ႈၵူႈဝၼ်းၵေႃႈ ဢမ်ႇႁူႉၼႆၶႃႈၼႃႇ။ မႃးထႅင်ႈၶႃႈ ၼၼ်ႉၼႃႇၶႃႈ ဝႃႈယူႇယဝ်ႉ ဢမ်ႇၸၢင်ႈယုမ်ႇတႄႉၼႆၼႆၼေႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃး တၢင်းပွတ်းတွၼ်ႈ ပွတ်းဝၼ်းဢွၵ်ႇၵၢင်ၼႆၼေႃႈ။ ၼၼ်ႉယဝ်ႉၶႃႈ ႁဝ်းၶႃႈလႆႈပၵ်းတႃတူၺ်းၸွမ်းၵူႈဝၼ်းဝၼ်းၼႃႇၼေႃႈ တၢင်းပွတ်းတွၼ်ႈၼၼ်ႉတႄႉ မိူဝ်ႈလဵဝ်တႄႉၵေႃႈ မိူၼ်ႁၢင်ႈယဵၼ်ဝႆႉၼႃႇ သၢႆငၢႆငဝ်းလၢႆးမၼ်းၼႆႉ လႅပ်ႈတေလီမႃးယူႇၶႃႈ ထၢင်ႇတႄႉ။ ၶႄႇၼႆႉ မေႃဢဝ်ၼႃႈဢဝ်တႃၼႃႇၼေႃႈဝႃႈ။ ဢေႃႈၶႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼေႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်း ထွမ်ႇၵႂႃႇယူႇတႃႇသေႇၶႃႈ။ ဢေႃႈၶႃႈ မႃးထႅင်ႈၶႃႈ လေႃးၽလႅၵ်ႈၵုင်ႇသရေႇဝႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈၼၢင်းႁႅင်းၵၢၼ်ၵေႃႉၼိုင်ႈ ဢလူဝ်း မၼ်းၼၢင်းဝူၼ်ႉၸိူင်ႉႁိုဝ်ၵေႃႈဢမ်ႇႁူႉၼေႃႈ သမ်ႉဝႃႈပႃးတွင်ႉဝႆႉ 7 လိူၼ်ၼႆဝႃႈၼႆ။ 7 လိူၼ် 8 လိူၼ် ထႅင်ႈလိူၼ်ပၢႆ 2 လိူၼ်ၵေႃႈ သမ်ႉပေႃးလူဝ်ႇၵိူတ်ႇလုၵ်ႈယဝ်ႉၼေႃႈ။ သမ်ႉမႃးႁဵတ်းၸိူင်ႉၼႆ မၼ်းၼၢင်းၵေႃႈႁတ်းတႄႉၼေႃႈ ဢဝ်ၶမ်းတူႉမႃးပိၼ်ႇဢဝ်ၶမ်းတႄႉၼႆၶႃႈ ဝႃႈၼၼ်။ ၶႃႈ သမ်ႉပေႃးဢမ်ႇႁူႉတေလႆႈဝႃႈႁိုဝ်ၶႃႈၼေႃႈ။ ၵူၼ်းတီႈဢၼ်ပိူၼ်ႈၶၢႆၶမ်းလႄႈၸိူင်ႉၼႆ ၼႄႉၼွၼ်း ပိူၼ်ႈၵေႃႈႁူႉယူႇၼေႃႈ လွင်ႈၶမ်းၼေႃႈ။ ၶမ်းဢၼ်လႂ်မၼ်းပဵၼ်ဢၼ်တူႉဢၼ်တႄႉၼႆ ပိူၼ်ႈတူၺ်းၵေႃႈ ပိူၼ်ႈလႅပ်ႈႁူႉၵမ်းလဵဝ်ၼေႃႈ ၸွင်ႇဝႃႈၼၼ်ၶႃႈ။ သမ်ႉႁဵတ်းၵႂႃႇၸိူင်ႉၼၼ်ၼႆၼေႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ တူင်ႉတၵ်ႉၵၼ်မႃးလႆႈၶႃႈ။ မႃးထႅင်ႈၶႃႈၼေႃႈ ဢဝ်ၶမ်းတူႉၵႂႃႇလႅၵ်ႈၶမ်းၸႅတ်ႈၼႆၶႃႈ။ မႅၼ်ႈယဝ်ႉ ဢဝ်ၶမ်းတူႉၵႂႃႇလႅၵ်ႈၶမ်းတႄႉ ႁဵတ်းၸိူင်ႉၼႆၶႃႈဝႃႈၼႆ။ ဢဝ်ၶမ်းတူႉၵႂႃႇလႅၵ်ႈ ဢဝ်ၶမ်းၸႅတ်ႈ ဢၼ်ဝႃႈၼၼ်ႉယဝ်ႉဝႃႈ။ ၶႃႈႁဝ်းၵေႃႈ လွမ်လွမ်ဝူၼ်ႉယူႇႁင်းၵူၺ်း။ မၼ်းၼၢင်းၵေႃႈ ႁတ်းတႄႉတႄႉယဝ်ႉၼႆၶႃႈၼႃႇ။ ၸွင်ႇမႅၼ်ႈၶႃႈ ပီႈၼွင်ႉၶႃႈ ၵူၼ်းတီႈဢၼ်ပိူၼ်ႈၶၢႆၶမ်းၼႆႉ ပိူၼ်ႈၵေႃႈႁူႉယူႇ ၶႅၼ်းႁူႉလီယူႇၼေႃႈ ဝႃႈၶမ်းဢၼ်လႂ်ပဵၼ်ဢၼ်တူႉဢၼ်တႄႉ ႁဵတ်းၸိူင်ႉၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ လိူဝ်ႁေၸုမ်း 701 ႁူၺ်ႈဢေႃႈ ဢမ်ႇမီးၸုမ်းလႂ်လိူဝ်ႁေၸုမ်းဝႃႈ။ ဢေႃႈ ယိၼ်းၸူမ်းတီႈၽိူမ်ႉထႅမ်ပၼ်တၢင်းႁၼ်ထိုင်မႃးၶႃႈ။ မႃးထႅင်ႈၶႃႈ ဢဵၼ်းဢၢၼ်း ၶူဝ်းၶဵဝ် ၶႂ်ႈၵိၼ်ဝၢၼ်ႈမိူင်းၵူၺ်းၶႃႈၼႆၼေႃႈ။ ဢေႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃး တီႈပိုၼ်းလုၵ်ႉၽိုၼ်ႉ ႁဵတ်းၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၵႂၢမ်းၵူၼ်းၶဝ် ၶဝ်ဝႃႈၵူၼ်းမီးတႄႉဢမ်ႇလၢတ်ႈၼႆၼေႃႈ။ ဢေႃႈ ဢၼ်ၼႆႉၵေႃႈ ထွမ်ႇၶၢဝ်ႇငၢဝ်းလွင်ႈသၢဝ်လဝ်းၺႃးသထေးတူႉၵဝ်ႇၼႃႇ။ ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈလီသူၼ်ၸႂ်ၶႃႈၼေႃႈ ပီႈၼွင်ႉႁဝ်း။ ပီႈၼွင်ႉႁဝ်းၶႃႈ ၸွင်ႇယၢမ်ႈႁၼ်မႅၼ်ႈၼႃႇ ၵူၼ်းမၢင်ၵေႃႉၼႆႉ မေႃလၢတ်ႈ မေႃလၢတ်ႈၼႃႇၶႃႈၼႃႇ မေႃလၢတ်ႈဝႃႈ ၸဝ်ႈၵဝ်ႇၼၼ်ႉမီးၸိူင်ႉၼၼ်ၸိူင်ႉၼႆ ယဝ်ႉၵေႃႈဝၢင်းၽႅၼ်ဢၼႃႇၵၢတ်ႈဝႃႈသင်ဝႃႈ ႁဵတ်းၸိူင်ႉၼႆၼႆ ၵဝ်းမေႃလၢတ်ႈမေႃဢုပ်ႇမေႃၵဝ်းႁဵတ်းၼႆၼေႃႈ။ မၢင်ၵေႃႉသမ်ႉယုမ်ႇတႄႉ ယဝ်ႉၵေႃႈ တူၵ်းပဵၼ်ယိူဝ်ႇၵႂႃႇလႄႈ ႁဵတ်းၸိူင်ႉၼႆၵေႃႈမီးၼႆၼေႃႈ။ မၢင်ၵေႃႉၼႆႉ ပိူၼ်ႈဢမ်ႇလၢတ်ႈႁၢင်ႈၼႃႇ ၵူၺ်းၼႃႇဝႃႈပိူၼ်ႈႁဵတ်းတႄႉၸိူင်ႉၼႆ။ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၼႃႇ ၵူၼ်းမၢင်ၵေႃႉၼႆႉ ဢမ်ႇၸႂ်ႈၼႂ်းတွၼ်ႈတၢင်းႁၵ်ႉၵူၺ်းၼေႃႈ တွၼ်ႈၵၢၼ်တွၼ်ႈငၢၼ်း တွၼ်ႈသင်သေဢမ်ႇဝႃႈၼႆ လၢတ်ႈၼႆႉတႄႉ ၶႅမ်ႉၼႃႇ ၵူၺ်းၼႃႇ တၢင်းႁဵတ်းႁႂ်ႈပဵၼ်ထႅင်ႈမဵဝ်းၼႆႉ ၸွင်ႇယၢမ်ႈႁၼ်ၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႂ်ႇသုင်ၵၢင်ၼႂ်။ တေလႆႈထွမ်ႇၶၢဝ်ႇၶိုတ်းတၼ်းၶႃႈ။ ဢေႃႈ ယိၼ်းၸူမ်းၶႃႈ။ ၶႃႈ မႃးထႅင်ႈၶႃႈၼေႃႈ။ မႂ်ႇသုင်ၶႃႈ။ ၼႂ်းလေႃးၵၶူင်းၵၢင်ၼႆႉ မၼ်းဢမ်ႇမီးဢီႈသင်မၼ်ႈၵိုမ်းသေမဵဝ်း လိူဝ်သေဝႃႈ သိၼ်သီႇလႁႃႈသဵၼ်ႈၵူၺ်း။ ပေႃးဝႃႈႁဝ်းၵႆႉၶၢမ်ႇပၼ်ၵူႈၶမ်ႈ ပေႃးဝႃႈၼႆၸိုင် မၼ်းတေပၼ်ၽွၼ်းလီတႄႉတႄႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ။ မႂ်ႇသုင် ၵၢင်ဝၼ်း ထွမ်ႇၶၢဝ်ႇယူႇတႃႇသေႇၶႃႈၼႆၼေႃႈ။ မႃးထႅင်ႈၶႃႈ။ မႂ်ႇသုင်ၶႃႈ လီၵူဝ်တႄႉၶႃႈ ၼႆၵေႃႈ ပၼ်တၢင်းႁၼ်ထိုင်မႃးတီႈ လုၵ်ႈၸၢႆးၶႃႈၼေႃႈ ၵဵဝ်ႇၶွင်ႈတၢင်းယႃႈသေၵေႃႈ ဢလူဝ်ႇႁဵတ်းတီႈပေႃႈမႄႈ တဵၵ်းယွၼ်းငိုၼ်းၼေႃႈ တဵၵ်းယွၼ်းငိုၼ်းဢမ်ႇလႆႈယဝ်ႉ ဢဝ်ၶူဝ်းၶွင်တီႈၼႂ်းႁေႃၼႂ်းႁိူၼ်းၵႂႃႇၶၢႆ ၽိူဝ်ႇဝႃႈၶူဝ်းၶွင်မူတ်းယဝ်ႉ သမ်ႉဢဝ်ယႃႉႁိူၼ်းၼႆႉ ဢဝ်လဵၵ်းမၼ်းၵႂႃႇၶၢႆထႅင်ႈၼႆ ဢလူဝ်ႇ ထွမ်ႇယဝ်ႉၵေႃႈ ပဵၼ်ဢၼ်လီၵူဝ်လီၵၢတ်ႇၶႃႈၼေႃႈ။ ၵွပ်ႈၼၼ်လႄႈ ဝူတ်ႈဝဵၼ်းၵၢမ်ႇ ၸဝ်ႈဝူတ်ႈၸဝ်ႈၵၢမ်ႇ ဢၼ်မႃးၼႂ်းပိူင်ၾၢင် ၵူၼ်းၼႂ်းႁိူၼ်း ဢၼ်ဝႃႈၼႆႉ မၼ်းလီၵူဝ်ၼႃႇၼႆၼေႃႈ ပီႈၼွင်ႉၼေႃႈ။ ၵွပ်ႈၼၼ်လႄႈ မိူဝ်ႈၽွင်းတီႈႁဝ်းၶႃႈ ႁူပ်ႉထူပ်းၺႃး ၼႃႈႁေႃတေႃႇႁိူၼ်းဢၼ်လီၼႆႉၶႃႈၼႃႇ ယႃႇပေၶီႇၼဵၵ်းတဵၵ်းတဵင်ၵၼ်ၼႆၶႃႈၼေႃႈ။ လူဝ်ႇလႆႈပဵၼ်ပၢႆၼပ်ႉယမ်ၵၼ် ဝႆႉၵႃႈၶၼ်ၵၼ် လုမ်းလႃးၵၼ်ၼႆၸိုင်ၼႆႉၼေႃႈ ႁႂ်ႈမၼ်းလီယဝ်ႉလီထႅင်ႈၼႆႉၼေႃႈ။ ဝူတ်ႈၵၢမ်ႇဢၼ်ဝႃႈၼႆႉ မၼ်းလီၵူဝ်ၼႃႇၶႃႈၼႃႇ။ ပေႃးဝႃႈ မီးလွင်ႈၶီႇၼဵၵ်းတဵၵ်းတဵင်ၵၼ် ႁဵတ်းတီႈၵၼ် ပေႃးဝႃႈၼႆၸိုင် မၼ်းၵေႃႈ တေပဵၼ်ဝူတ်ႈပဵၼ်ၵၢမ်ႇၵိုၵ်းၵၼ်လူင်းၵႂႃႇႁႂ်ႈၼႆႉၼေႃႈ။ ၸဝ်ႈဝူတ်ႈၸဝ်ႈၵၢမ်ႇ ဢၼ်မႃးၼႂ်းပိူင်ၾၢင်ၼႃႈႁိူၼ်းၼႆႉ မၢင်ၵေႃႉၵေႃႈ မႃးၼႂ်းပိူင်ၾၢင်လုၵ်ႈလၢင်း မၢင်ၵေႃႉမႃးပိူင်ၾၢင်ပေႃႈမႄႈၼႆႉၼေႃႈ မၼ်းၵေႃႈလီၵူဝ်ဝႆႉၼင်ႇၵဝ်ႇ ႁဵတ်းၸိူင်ႉၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ သူပ်းဝၢၼ် ၵႂၢမ်းဝၢၼ်လီတႄႉယဝ်ႉ ႁဝ်းထွမ်ႇသဵင်မၼ်းၵူၺ်းၵေႃႈ ႁဝ်းပေႃးယိၼ်းလီၸႂ်ယူႇယဝ်ႉၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ မႃးထႅင်ႈၶႃႈ မႅၼ်ႈၶႃႈဢေႃႈဝႃႈ။ မႃးထႅင်ႈၶႃႈၼေႃႈ ယူႇၶရဵၼ်း တွပ်ႇပွႆႇယဝ်ႉၼႆၼေႃႈ ယူႇၶရဵၼ်းတင်းရတ်ႉသျႃးၵေႃႈ မႃးႁႅင်းၼႆၶႃႈၼႃႇ။ ဢေႃႈ မႃးထႅင်ႈၶႃႈ။ မႂ်ႇသုင်ၶႃႈ ပီႈသၢႆမွၵ်ႇႁွမ် ပီႈတင်းႁၢင်ႈ သူၺ်တင်း ၸိုၵ်းပီႈဢၢၼ်ႇၶၢဝ်ႇလႄႈ တႅၵ်ႇလႅင်းလီ တိတ်းတၢမ်းၶၢဝ်ႇၵူႈဝၼ်းၶႃႈ ယွၼ်းပဵၼ်ႁႅင်းၸႂ်ပၼ်ပီႈသၢႆမွၵ်ႇႁွမ်တႃႇသေႇၶႃႈ။ ဢူဝ်းႁူဝ်း ယိၼ်းၸူမ်းၶႃႈ လႆႈထွမ်ႇလႆႈငိၼ်းၸိူင်ႉၼႆၵေႃႈ ပဵၼ်ဢၼ်မီးႁႅင်းၸႂ်တႄႉတႄႉၶႃႈ။ ယိၼ်းၸူမ်းၶႃႈၼေႃႈ။ မႃးထႅင်ႈၶႃႈ ၸႂ်ႈတႄႉယဝ်ႉၶႃႈ သၢႆမွၵ်ႇႁွမ်ဝႃႈ ၼႆၵေႃႈ ပၼ်တၢင်းႁၼ်ထိုင်မႃးၶႃႈၼေႃႈ။ မၢင်ၸိူဝ်းၼႆႉ ၶွႆပီႈၼွင်ႉၵူၼ်း ဢၼ်ယူႇသၢင်ႈသဝ်းတီႈမိူင်းလႃးၼႆၶႃႈဝႃႈၼေႃႈ လႆႈယူႇသႃႇၵတ်းယဵၼ် ဢမ်ႇလႆႈပၢႆႈၽေးၶႃႈၼေႃႈ ဢမ်ႇလႆႈၵႂႃႇႁဵတ်းၵၢၼ်တၢင်ႇတီႈတၢင်ႇမိူင်း ဢမ်ႇလႆႈၼႃႈလဵၵ်ႉတႃၼွႆႉ ႁဵတ်းၸိူင်ႉၼႆၼေႃႈ။ မိူဝ်ႈလဵဝ် ပီႈၼွင်ႉမၢင်တီႈမၢင်ၸိူဝ်းတႄႉ ဢလူဝ်း သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ်ၼႆၶႃႈဝႃႈၼေႃႈ။ မိူဝ်ႈလဵဝ်တီႈၼႂ်းမိူင်းထႆးၼႆႉ ပိူၼ်ႈၵေႃႈၶဵင်ႈၶႅင်ထတ်းႁႅင်းတႄႉတႄႉ ၸိူင်ႉၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပဵၼ်ၽူႈၼမ်းၶႅၼ်ႇတႄႉယဝ်ႉဝႃႈ ၽူႈၼမ်းတႆးႁဝ်း ထုၵ်ႇလီႁတ်းႁၢၼ် ၸိူင်ႉၼင်ႇပိူၼ်ႈယဝ်ႉဝႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ယူႇၶရဵၼ်းၶႃႈၼေႃႈ။ ၽူႈၼမ်းယူႇၶရဵၼ်းလၢတ်ႈဝႃႈ ပေႃးမိူင်းႁဝ်းလုၵ်ႉပဵၼ်ၾႆး မိူင်းသူၵေႃႈတေလႆႈလုၵ်ႉပဵၼ်ၾႆးၼႆၶႃႈဝႃႈ။ မႃးထႅင်ႈၶႃႈ။ မႂ်ႇသုင်ၶႃႈ ယူႇတီႈဝဵင်းလိူဝ်ႇ မၼ်းတလေးသေ ထွမ်ႇယူႇၶႃႈၼႆၼေႃႈ။ မႃးထႅင်ႈၶႃႈ။ ၵထွမ်ႉၼႆႉ ၵႂၢမ်းတႆးႁဝ်းႁွင်ႉ ၵူၺ်သၢႆ ၵႂၢမ်းမၢၼ်ႈႁွင်ႉ သႄးၶျွၵ်ႉ ၸွင်ႇၸႂ်ႈၶႃႈဝႃႈ။ ဢၼ်ၼႆႉတႄႉ လွင်ႈၼႆႉၶႃႈၼႃႇ ၶႃႈႁဝ်းသၢႆမွၵ်ႇႁွမ်ၵေႃႈ ၵႂႃႇႁႃၶေႃႈမုၼ်းယူႇ ၵဵဝ်ႇၵပ်းလူၺ်ႈလွင်ႈ ၵထွမ်ႉၼႆႉၼႃႇၶႃႈ ၵထွမ်ႉၼႆႉ ၶႃႈႁဵတ်းၵႅင်ႈလၢၼ်ႉပီႇၼႆႉ ယွၼ်ႉၵွပ်ႈပိူဝ်ႈဝႃႈ ၼႂ်းပလႅတ်ႉၾွမ်ႇၼႆႉ ပေႃးလၢတ်ႈလွင်ႈယႃႈမဝ်းၵမ်ၼႆႉ မၢင်မဵဝ်းမဵဝ်း မၼ်းပေႃးၶႂ်ႈပၼ်လၢတ်ႈၶႃႈၼေႃႈ။ ပေႃးဝႃႈမႃးတူၺ်း ၶႃႈၵေႃႈၵႂႃႇတူၺ်းသိုဝ်ႇၶႃႈၼေႃႈ သိုဝ်ႇတႆးလၢႆလၢႆသိုဝ်ႇ ပိူၼ်ႈၵေႃႈတႅမ်ႈဝႃႈ ၵထွမ်ႉၼႃႇၶႃႈ။ ယဝ်ႉၵေႃႈ ၼႂ်းတူင်ႇဝူင်းတႆးႁဝ်းၸိူင်ႉၼႆ ၶႃႈၵေႃႈႁၼ်ပိူၼ်ႈႁွင်ႉဝႃႈၸိူင်ႉၼႆယဝ်ႉၼႆၶႃႈၼေႃႈ။ လႄႈၶႃႈလႆႈငိၼ်းဝွင်ႈဝႅင်ႈတႄႉၵေႃႈဝႃႈ ဢၼ်သဵၼ်ႈၼႆႉမၼ်း မိူဝ်ႈတၢင်းတီႈမိူင်းတႆးတႄႉၵေႃႈ ဢမ်ႇပေႃးမီးၼမ်ၵႃႈႁိုဝ် ႁဵတ်းၸိူင်ႉၼႆၼၼ်ႉၶႃႈၼေႃႈ။ မၼ်းတိုၵ်ႉပေႃႇမႃး တီႈၼႂ်းမိူင်းတႆးၼႆႉ ဢမ်ႇပေႃးႁိုင်ဢီႈသင်ၵႃႈၼၼ်ႉၵူၺ်း ႁဵတ်းၸိူင်ႉၼႆဢေႃႈ။ မၢင်ၸိူဝ်းၵေႃႈဝႃႈ မၼ်းလုၵ်ႉမႃးတၢင်းၾၢႆႇမိူင်းထႆး ႁဵတ်းၸိူင်ႉၼႆၵေႃႈဝႃႈၶႃႈၼႃႇဢေႃႈ။ ၼႂ်းတူင်ႇဝူင်းတႆးလၢႆလၢႆတီႈၼႆႉ ၶဝ်ၵေႃႈၸႂ်ႉထွႆႈၵႂၢမ်းဝႃႈ ၵထွမ်ႉၼႆႉ မိူၼ်ၵၼ် ႁဵတ်းၼႆၶႃႈဢေႃႈၼႃႇ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ။ ဢၼ်ၵူၺ်သၢႆၼႆႉတႄႉ ၶႃႈၵေႃႈဢမ်ႇယၢမ်ႈငိၼ်းၶႃႈၼေႃႈ။ လွင်ႈၼႆႉ ၽူႈလႂ်ၽႂ်ႁူႉၵေႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈဢေႃႈ။ ၵူၺ်းၵႃႈဝႃႈ မၼ်းဢမ်ႇပေႃးပၼ်ၽွၼ်းလီၶႃႈၼေႃႈ။ ပေႃးဝႃႈပဵၼ်လႆႈတႄႉၵေႃႈ ၶႂ်ႈတိုၵ်းသူၼ်းႁႂ်ႈပီႈၼွင်ႉႁဝ်းၶဝ် ဢွၼ်ၵၼ်ယၢၼ်ၵႆမၼ်းၼႆႉ လီလိူဝ်သေပိူၼ်ႈယဝ်ႉၼႆၶႃႈ။ မိူဝ်ႈဝႃႈတႄႇတႄႇၵိၼ်တႄႉၵေႃႈ မၼ်းလီယူႇၼေႃႈ၊ ၵိၼ်ယဝ်ႉၵေႃႈ မၼ်းၵျေႃႇမဝ်းဝႃႈ သင်ဝႃႈ ႁဵတ်းၸိူင်ႉၼႆၼေႃႈ။ ၵူၺ်းၼႃႇဝႃႈ ပေႃးၵိၼ်ၵႂႃႇႁိုင်ႁိုင်ယဝ်ႉၼႆ မၼ်းတေတိတ်းၸပ်း။ ပေႃးဝႃႈတိတ်းၸပ်းယဝ်ႉၼႆၸိုင် မၢင်ၵေႃႉၼႆႉၶႃႈၼႃႇ မၼ်းယူႇတီႈလိူတ်ႈလူမ်းထႅင်ႈၶႃႈၼေႃႈ။ လိူတ်ႈလူမ်းၼႆႉ ပေႃးဝႃႈၵိၼ်ယဝ်ႉၼႆ မၼ်းႁဵတ်းႁႂ်ႈၸႂ်ႁၢႆႉ ယဝ်ႉၵေႃႈ ၶႂ်ႈႁဵတ်းတီႈပိူၼ်ႈဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ ပီႈၼွင်ႉႁဝ်းၶႃႈ ၸွင်ႇတွင်းလႆႈၵေႃႈဢမ်ႇႁူႉဝႃႈ မိူဝ်ႈပူၼ်ႉမႃး တီႈဢၼ်မၼ်းမီးၶၢဝ်ႇငၢဝ်း တီႈၵူၼ်းၼုမ်ႇတႆးၼႃႇ တီႈၵႂႃႇႁႅမ်ပိူၼ်ႈ ၵႂႃႇဢဝ်တၢင်းၽႃႉ ယဝ်ႉၵေႃႈ ၵႂႃႇယၢင်ႇၼႆပိူၼ်ႈၼၼ်ႉၼႃႇ။ ၵမ်းၼႆႉ တၢင်းၾၢႆႇၽူႈယႂ်ႇၵူၼ်းလူင်တႆး တီႈပိူၼ်ႈၶဝ်ႈၵႂႃႇၸွႆႈ ၵႂႃႇၶိုင် ၵႂႃႇတွင်ႈၵႂႃႇထၢမ်ၼႆႉ လႆႈႁူႉဝႃႈ မိူဝ်ႈတႄႇမၼ်းၼႆႉ ၶဝ်ၵိၼ်ၼမ်ႉဢၼ်ၼႆႉဝႃႈ ၵိၼ်ၵႂႃႇၵိၼ်မႃး ယဝ်ႉၵေႃႈ ၸႂ်ၼႆႉမၼ်း ယၢမ်းမႃးၸိူင်ႉၼႆ ၶႂ်ႈႁဵတ်းတီႈပိူၼ်ႈ တင်းတင်းတီႈဢမ်ႇႁူႉၸၵ်း ႁဵတ်းၼႆဝႃႈၼႆၼႃႇ။ ၵွပ်ႈၼၼ်လႄႈ မၼ်းလီၵူဝ်ၼႃႇၼႆၶႃႈဝႃႈ။ ၵွပ်ႈၼၼ်လႄႈ ဢွၼ်ၵၼ်ငိူင်ႉ ဢွၼ်ၵၼ် ယႃႇပေၶႂ်ႈၶဝ်ႈၸမ်ၼႆလီယဝ်ႉၼႆဢေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ယူႇတီႈသီႇပေႃႉသေ ထွမ်ႇယူႇၶႃႈဢေႃႈဝႃႈ။ ယူႇတီႈသီႇပေႃႉ ထွမ်ႇယူႇတႃႇသေႇၶႃႈ။ ၶၢဝ်ႇသၢႆမွၵ်ႇႁွမ်ၵေႃႉလဵဝ်ၵူၺ်းႁႃႉ ဢေႃႈ ဝႃႈၼၼ်ၼေႃႈ။ ယိၼ်းၸူမ်းၶႃႈ။ မႃးထႅင်ႈၶႃႈ ၶၢဝ်ႇသၢႆမွၵ်ႇႁွမ်တႄႉ ဢမ်ႇတၼ်းထွမ်ႇၵၢင်ဝၼ်းၵေႃႈ ထွမ်ႇၵၢင်ၶမ်ႈယူႇတႃႇသေႇၶႃႈ။ ဢေႃႈ ယိၼ်းၸူမ်းတႄႉၶႃႈ ယိၼ်းၸူမ်းတီႈပၼ်ႁႅင်းၶႃႈၼေႃႈ။ မႃးထႅင်ႈၶႃႈ ၶိုၵ်ႉတႄႉယဝ်ႉၼေႃႈ လွင်ႈသင်ၵေႃႈမေႃၽိတ်းဝႃႈ ၼႆၵေႃႈ ပၼ်တၢင်းႁၼ်ထိုင်မႃးတီႈ ၶွင်ႇသီႇသိုၵ်းမၢၼ်ႈၶဝ် ဢဝ်ၶူဝ်း ဢဝ်ႁၢင်ႈၸိူဝ်းၼႆႉ မႃးပၼ်ၵူၼ်းၶဝ် ၵူၺ်းၵႃႈ ႁၢမ်ႈတူၵ်းလူင်းမၼ်း ၼႂ်းပိုၼ်ႉတီႈၶွင်သိုၵ်းလုၵ်ႉၽိုၼ်ႉ ပီႈၼွင်ႉယၢင်းၶဝ်ၼႆဝႃႈ။ မႂ်ႇသုင်ၶႃႈ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ မီးၽေးသၽႃႇဝၵူၺ်းယဝ်ႉ တေသင်ႇသွၼ်ၶႄလႆႈၼၼ်ႉဝႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉ မၼ်းမီးလူမ်းလႅင်ႉလူင်ဢၼ်ၼိုင်ႈၶႃႈၼေႃႈ။ ၵွပ်ႈၼၼ်ယဝ်ႉဝႃႈ လၢႆလၢႆပိုၼ်ႉတီႈ မၼ်းၸၢင်ႈမီးၾူၼ်တူၵ်းၼႆၶႃႈဢေႃႈ။ ထွမ်ႇယူႇၵူႈဝၼ်းၶႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉ ပဵၼ်တွၼ်ႈဢုပ်ႇဢူဝ်းၼႆၶႃႈၼႃႇ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ ႁပ်ႉထွမ်ႇပၼ်ႁႅင်းယူႇၼႆဝႃႈၼႃႇ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ တႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းသႃး ဝၢႆးမႃးၵေႃႈ တိူဝ်ႉၸၢႆ ၽႂ်ၽႂ်ၵေႃႈ လီဝႄႈ ၼႂ်းၵႄႈငိုၼ်းလူင်ၼႆႉ တုၵ်းဝႆႉတႃႇသေႇယဝ်ႉဝႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး သၢဝ်လဝ်းၺႃးသထေးတူႉ မႃးၵဝ်းမႃးလႅၼ်ၼႆၶႃႈၼေႃႈ။ မႃးၵဝ်းမႃးလႅၼ် ႁႂ်ႈႁၵ်ႉၵူၺ်းဢမ်ႇၵႃးၶႃႈၼႃႇ သထေးတူႉၼၼ်ႉၼႃႇ လွမ်ဢဝ်ငိုၼ်းၶမ်းၵႂႃႇပႃးထႅင်ႈလူးၵွၼ်ႇ ႁဵတ်းၸိူင်ႉၼႆဝႃႈၼႆ။ ဢလူဝ်း တၢင်းႁၵ်ႉၼႆႉ ဢၼ်ပိူၼ်ႈဝႃႈ ပေႃးၺႃးဢၼ်လီၵေႃႈလီတႄႉၼေႃႈ ပေႃးၺႃးဢၼ်လီၼႆၵေႃႈ လႆႈတုၵ်ႉလႆႈယၢပ်ႇၸွမ်း ႁဵတ်းၸိူင်ႉၼႆၼႃႇ။ မႃးထႅင်ႈၶႃႈ ထုၵ်ႇမႅၼ်ႈတႄႉၶႃႈ ဝႃႈၼႆ ပၼ်တၢင်းႁၼ်ထိုင်မႃးတီႈ ယႃႇထၢင်ႇလဵၵ်ႉပိူၼ်ႈ ယႃႇထၢင်ႇယႂ်ႇတူဝ်ၼႆၼေႃႈ။ ဢေႃႈၶႃႈ ၼၼ်ႉယဝ်ႉၼေႃႈ ၵူၼ်းႁဝ်းၶႃႈၼႆႉ ႁဝ်းပဵၼ်ၵူၼ်းမိူၼ်ၵၼ်ၶႃႈၼေႃႈ ပေႃးဢမ်ႇမီးလွင်ႈထၢင်ႇလဵၵ်ႉၵၼ် ဢမ်ႇမီးလွင်ႈၸႅၵ်ႇၽႄၵၼ်ၼႆ မၼ်းၵေႃႈတေယူႇၸွမ်းၵၼ်ၵႂႃႇလႆႈ ၼင်ႇၵတ်းၵတ်းယဵၼ်ယဵၼ်ၶႃႈၼႃႇ။ မၼ်းပဵၼ်ဢၢႆၸွၵ်ႇ ၼၼ်ႉဝႃႈ ၼႆၵေႃႈ ပၼ်တၢင်းႁၼ်ထိုင်မႃး သၢဝ်လဝ်းၺႃးသထေးတူႉလႅၼ်ၼႆၼေႃႈ ၵေႃႈလီၵူဝ်ယူႇမိူၼ်ၵၼ်ၶႃႈၼေႃႈ လွင်ႈယွၵ်ႇလွင်ႈလႅၼ်ဝႃႈသင်ဝႃႈၸိူင်ႉၼႆၼႃႇ။ ၵွပ်ႈၼၼ်ၼႃႇ ၵၢၼ်တီႈႁဝ်းၶႃႈထွမ်ႇၶၢဝ်ႇငၢဝ်းယူႇတႃႇသေႇယဝ်ႉၵေႃႈ ပိုတ်ႇဢူၵ်းပိုတ်ႇၸႂ်လဵပ်ႈႁဵၼ်းၼႆႉ မၼ်းၵေႃႈတေၸၢင်ႈၸွႆႈႁဵတ်းႁႂ်ႈၵၢင်းယၢၼ်လႆႈလွင်ႈယွၵ်ႇလႅၼ်လႄႈ ၸိူဝ်းၼႆႉယူႇၶႃႈၼေႃႈ။ မၢင်ၵေႃႉ မိူၼ်ၼင်ႇပီႈၼွင်ႉႁဝ်းၶဝ် တီႈထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈၼေႃႈ ၵေႃႈတေႁူႉၶိုတ်းတၼ်းၶႃႈၼႃႇ ၵူၼ်းမၢင်ၸိူဝ်း ဢၼ်ၶဝ်မႃးဢုပ်ႇမႃးၵဝ်းၸွမ်းႁႃႉ မႃးၸူဝ်းႁဵတ်းဢၼ်ၼၼ်ႉဢၼ်ၼႆႉႁႃႉ ပဵၼ်ဢၼ်တႄႉႁႃႉ ဢၼ်လႅၼ်ၸိူင်ႉၼႆ။ ၵူၺ်းၵႃႈ ၵူၼ်းမၢင်ၵေႃႉမၢင်ၸိူဝ်းတီႈ မၢင်ၵေႃႉၼႆႉ ပိူၼ်ႈၵေႃႈလႆႈၸႂ်ထွမ်ႇၶၢဝ်ႇယူႇၵူၺ်းၵေႃႈၼေႃႈ ၵူၺ်းၼႃႇ မၼ်းမီးလွင်ႈတၢင်းယၢပ်ႇတႃႇတေၶဝ်ႈထိုင်သိုဝ်ႇ ႁဵတ်းၸိူင်ႉၼႆၵေႃႈတေမီးၼေႃႈ ၵေႃႈၺႃးလႅၼ်ၵႂႃႇႁဵတ်းၼႆၵေႃႈ ပဵၼ်ဢၼ်လီဢဵတ်းလူၶႃႈၼႃႇ မၢင်ပွၵ်ႈမၢင်လႂ်ၼႆႉ။ မႃးထႅင်ႈၶႃႈ မႂ်ႇသုင်ၶႃႈ ၶႄႇၶဝ်ၼႆႉ ၵႆႉယႃႉသၽႃႇဝမိူင်းႁဝ်းၼႃႇၼေႃႈ ၽေးသၽႃႇဝၵႂႃႇၸူးၶဝ်တိၵ်းတိၵ်းယဝ်ႉၶႃႈ ၼႆဝႃႈ။ ဢေႃႈၶႃႈ မႃးထႅင်ႈၶႃႈ ၵႂႃႇတၢင်းမိူင်းၶႄႇမူတ်းမူတ်းလႄႈ ၼႆၵေႃႈ ပၼ်တၢင်းႁၼ်ထိုင်မႃးတီႈ လူမ်းလႅင်ႉလူင်ၼႆၶႃႈၼႃႇ။ ဢၼ်ၼႆႉၵေႃႈ လီပၵ်းတႃတူၺ်းၶႃႈၼႃႇ လူမ်းလႅင်ႉလူင်လုၵ်ႈၼႆႉၼႃႇ ယွၼ်ႉၵွပ်ႈပိူဝ်ႈလူမ်းလႅင်ႉလူင်လုၵ်ႈၼႆႉႁဵဝ်ႇၵေႃႈ တၢင်းမိူင်းႁဝ်းၵေႃႈ ၸင်ႇလႆႈႁပ်ႉၽွၼ်းယွၼ်ႈမၼ်းပႃး ၽွၼ်းယွၼ်ႈတႄႉၵေႃႈ တေပဵၼ်ၾူၼ်တူၵ်းႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ထွမ်ႇပၼ်ႁႅင်းၸႂ်ယူႇၶႃႈ။ ဢေႃႈၶႃႈ ယိၼ်းၸူမ်းတီႈလႆႈႁူႉၶႃႈ ၾူၼ်လူမ်းၶႃႈ။ ဢေႃႈၶႃႈ ယိၼ်းလီၶႃႈ ၸွင်ႇပႃးတူၵ်းၶႃႈၼႄႇ တီႈဢၼ်ပီႈၼွင်ႉၶဝ်ယူႇၶႃႈၼၼ်ႉ။ မႂ်ႇသုင်ၶႃႈ ယိၼ်းၸူမ်းလႆႈထွမ်ႇၶၢဝ်ႇငၢဝ်းၾူၼ်လူမ်းၶႃႈဝႃႈ။ မႃးထႅင်ႈၶႃႈၼေႃႈ ၵေႃႈၶၢဝ်းၾူၼ်ၶႃႈလႄႈၼေႃႈဝႃႈ။ ၶၢဝ်းၾူၼ် ဢေႃႈ မႅၼ်ႈယဝ်ႉၶႃႈ ၵူၺ်းၵႃႈဝႃႈ မၼ်းၸၢင်ႈတူၵ်းႁႅင်းၼႆသေၵေႃႈ ႁႂ်ႈလႆႈသတိလွင်ႈၼမ်ႉထူမ်ႈၼမ်ႉၼွင်းၼႆဢေႃႈ။ မႃးထႅင်ႈၶႃႈ ၼၢင်းသီႇတႃႇ ၸိုဝ်ႈတႆးၼႆၼေႃႈ။ ဢေႃႈ ၼၢင်းသီႇတႃႇၼၼ်ႉၵေႃႈ ၼၢင်းၸိူင်းၸိုဝ်ႈယႂ်ႇၶႃႈၼေႃႈ ၺႃးတၢမ်ႇၶွၵ်ႈၼႆဝႃႈၼႆၼႃႇ။ ၶၢဝ်ႇငၢဝ်းမၼ်းၼၢင်းၵေႃႈ လိုဝ်းလင်ဝႆႉၶႃႈၼေႃႈ လွင်ႈငိုၼ်းလွင်ႈတွင်းၵေႃႈ လႆႈတွၼ်ႈသွၼ်တင်းၼမ်ၸိူင်ႉၼႆၼႃႇ။ မႃးထႅင်ႈၶႃႈ ယွၼ်းသူးပၼ်ၽူႈဢွၵ်ႇၶၢဝ်ႇႁဝ်း ယူႇလီၵိၼ်ဝၢၼ် မီးငိုၼ်းသေၵမ်း ပႂ်ႉထွမ်ႇၶၢဝ်ႇယူႇၵူႈဝၼ်းၶႃႈ။ သႃႇထုၶႃႈ ႁႂ်ႈမိူၼ်ၸိူင်ႉၼင်ႇ ဢၼ်ယွၼ်းသူးပၼ်ၼၼ်ႉသေၵမ်းၼႆၶႃႈ။ မႃးထႅင်ႈၶႃႈ တႃႇလီထွမ်ႇပႅတ်ႈ ဢေႃႈ တႃႇလီထူမ်ႈပႅတ်ႈ တႃႇလီထူမ်ႈပႅတ်ႈ ဢေႃႈ ဢၼ်ၼႆႉ တီႈပၼ်တၢင်းႁၼ်ထိုင်မႃး တီႈမိူင်းၶႄႇၼႆၶႃႈၼေႃႈ။ ဢေႃႈၶႃႈ မႃးထႅင်ႈၶႃႈ ၵႂၢမ်းပၼ်တၢင်းႁူႉၼႆႉ လီထွမ်ႇၼႃႇၶႃႈ။ ဢေႃႈ ၸႂ်ႈၶႃႈ ပေႃးၼၼ် တေၶတ်းၸႂ်ဢဝ်မႃးလၢတ်ႈဢိတ်းၶႃႈၼေႃႈ။ ဝူင်ႈဝၢင်းၼႆႉၵေႃႈ ဢမ်ႇပေႃးသူလႆႈဢဝ်မႃးလၢတ်ႈမႃးသျႄး လွင်ႈတၢင်းႁူႉတၢင်းႁၼ် လွင်ႈၵႂၢမ်းသွၼ်လႄႈ ၸိူင်ႉၼႆၶႃႈၼႃႇ။ ၵေႃႈယိၼ်းၸူမ်းတီႈပီႈၼွင်ႉၶဝ်လၢတ်ႈၼႄမႃးၶႃႈၼေႃႈ။ ၶႃႈၼႆႉၵေႃႈ တေႁႃ တေၵႄႈဢဝ်မႃးလၢတ်ႈၼေႃႈ ပေႃးၼၼ်ၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ႁႂ်ႈၽူႈဢၢၼ်ႇၶၢဝ်ႇႁဝ်း မီးသုၼ်ႇမီးလၢပ်ႈ ယႂ်ႇၼမ်သေၵမ်း။ ဢူဝ်းႁူဝ်း သႃႇထုၶႃႈ ယိၼ်းၸူမ်းၶႃႈ။ ဝၼ်းၼႆႉ မီးၵူၼ်းယွၼ်းသူးပၼ်လၢႆၵေႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈဢၢၼ်ႇတၢင်းႁၼ်ထိုင် တီႈဢၼ်ပီႈၼွင်ႉႁဝ်းၶဝ်သူင်ႇမႃး တီႈဢၼ်မၼ်းၶျူဝ်း တီႈမၼ်းၼႄဝႆႉ တီႈၼႂ်းၶွင်ႉတၢင်းႁၼ်ထိုင်ယဝ်ႉၼႆၼေႃႈ။ ၵမ်းၼႆႉသမ်ႉ တေမႃးဢၢၼ်ႇတူၺ်းထႅင်ႈ ၵမ်းႁူဝ်ၵမ်းႁူဝ် ႁဵတ်းၸိူင်ႉၼႆၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ တၢင်းႁၼ်ထိုင် မၢင်ဢၼ်မၢင်တွၼ်ႈၼႆႉ မၼ်းဢမ်ႇၼႄၶႃႈၼေႃႈ၊ မၼ်းဢမ်ႇၼႄ မၼ်းဢမ်ႇၶျူဝ်း ႁဵတ်းၸိူင်ႉၼႆလႄႈ ၵူၺ်းၵႃႈဝႃႈ ဢၼ်တီႈၶႃႈမႃးဢၢၼ်ႇ ၵမ်းတွၼ်ႈၵမ်းတွၼ်ႈၼႆႉသမ်ႉ မၼ်းတေဢမ်ႇၸၢင်ႈတဵၵ်းပၼ်ႁူဝ်ၸႂ်ၼႆၶႃႈၼေႃႈ။ ၶႃႈတေမႃးဢၢၼ်ႇၼႂ်းတွၼ်ႈတီႈဝႃႈ တၢင်းႁၼ်ထိုင် တၢင်းတွၼ်ႈဢုပ်ႇဢူဝ်းၼၼ်ႉၶႃႈၼေႃႈ။ ၼႄႇ ဢူဝ်းႁူဝ်း ပီႈၼွင်ႉႁဝ်းပၼ်တၢင်းႁၼ်ထိုင်မႃး ၶေႃႈမုၼ်းလီသူၼ်ၸႂ်ၼႃႇၶႃႈၼႃႇ။ ၼမ်ႉၵထွမ်ႉလုၵ်ႉမိူင်းထႆးမႃး ပဵၼ်သဵင်ထႆးၵူၺ်း၊ တႆးၵေႃႈႁွင်ႉၸွမ်းထႆးၵူၺ်း၊ မိူင်းထႆးမီးၸိူဝ်ႉၽၼ်းလႄႈ ၶဝ်ၵေႃႈပုၵ်ႇသွမ်ႈၸႂ်ႉတိုဝ်းယူႇ။ ဢူဝ်းႁူဝ်း ယိၼ်းၸူမ်းယႂ်ႇၼမ်တႄႉၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃး။ မိူဝ်ႈလဵဝ်ႁဝ်းၵေႃႈလႆႈၶေႃႈတွပ်ႇယဝ်ႉၼႆၼေႃႈ။ ၼမ်ႉၵထွမ်ႉၼၼ်ႉ ပဵၼ်ၼမ်ႉမိင်းမဝ်း ဢၼ်မဝ်းၼႃႇသေလဝ်ႈယႃ ၵိၼ်ယဝ်ႉၶႂ်ႈလပ်းၶႂ်ႈၼွၼ်း ယွၼ်ႉဢမ်ႇၸႂ်ႈၼမ်ႉၵထွမ်ႉ ဢၼ်ၸႅတ်ႈၸၢင်ႇလုၵ်ႉမႃးတၢင်းမိူင်းထႆးသေတႃႉ ၵူၼ်းၸိူဝ်းမီးပိင်ႇၺႃႇၶူင်သၢင်ႈယႃႈမဝ်းၵမ်ၼၼ်ႉ ၶိုၼ်းမႃးလေႃးၵူႈလွင်ႈၵူႈမဵဝ်းလႄႈ ယွၼ်ႉၼၼ် မၼ်းတိူဝ်ႉသၢင်ႈၵူၼ်းႁႅင်းၼႃႇသေ ၸင်ႇဢွၼ်ၵၼ်ပိၵ်ႉဢိုတ်းတိင်ႉယွပ်းၼၼ်ႉယဝ်ႉၼႆၼေႃႈ။ ဢေႃႈၶႃႈ ဢူဝ်းႁူဝ်း ယိၼ်းၸူမ်းတႄႉတႄႉၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ၶူဝ်းၶွင်မိူင်းႁဝ်းတႄႉ ၼမ်ၼႃႇၶႃႈ၊ တႆးႁဝ်းသမ်ႉ လဵၼ်ႈၵေႃႉ ၺႃးတႆးၵေႃႉ ၸူၵ်းထွင်းလၢႆလၢႆၶႃႈ၊ ဢမ်ႇမေႃလိူၵ်ႈႁႃတႆးၵေႃႉၸွႆႈထႅမ်ႁဝ်းၼၼ်ႉတႄႉတႄႉၶႃႈ။ ငိၼ်းသေလၢႆ ၶူဝ်းၶွင်မိူင်းႁဝ်းတႄႉၶႃႈ၊ ပၼ်ပိူၼ်ႈမႃးဢဝ်ၶႃႈၼေႃႈၼႆ။ မႅၼ်ႈယဝ်ႉၶႃႈ ငိၼ်းသေလၢႆတႄႉၼႃႇ။ မိူင်းႁဝ်းၼႆႉ ၶႂ်ႈဝႃႈတႄႉ ဢမ်ႇၸႂ်ႈၼေႃႈ၊ ပေႃးဝႃႈ မီးလွင်ႈဢွမ်ႇလွမ်ႈၽွမ်ႉၵၼ်ႁဵဝ်ႇၵေႃႈ ၽွင်းငမ်းလႆႈ တဵမ်တဵမ်ထူၼ်ႈထူၼ်ႈၼႆတႄႉ ဢလူဝ်း မၼ်းလႆႈၼႃႈလဵၵ်ႉသေဢိတ်းၶႃႈၼႃႇ။ ႁဵတ်းၼႆ မိူၼ်ၸိူင်ႉဝႃႈ ၶူဝ်းႁႄႈၶူဝ်းတိုၼ်း ဢၼ်ဢဝ်မႃးႁဵတ်းႁႅင်းၾႆးၾႃႉႁဝ်းၵေႃႈမီး၊ ဢၼ်ဢဝ်မႃးႁဵတ်းပဵၼ်ႁႅင်းထႅၵ်ႉၼူဝ်ႇလူဝ်ႇၸီႇဝႃႈ ႁဵတ်းဢၼ်ၵႃးၾႆးၾႃႉဝႃႈ သင်ဝႃႈၸိူင်ႉၼႆ မၼ်းမီးမူတ်းၼေႃႈ ၸွင်ႇမႅၼ်ႈၶႃႈ။ ဢေႃႈ ၼၼ်ႉယဝ်ႉ ပေႃးဝႃႈႁဝ်းၶႃႈမႃးတူၺ်းလွင်ႈပၢႆးပိင်ႇၺႃႇဝႃႈ သင်ဝႃႈၸိူင်ႉၼႆ မၼ်းလမ်ႇလွင်ႈၶႃႈၼေႃႈ။ မိူၼ်ၼင်ႇဝႃႈ ၶူင်သၢင်ႈ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ၶူဝ်းႁႄႈၶူဝ်းတိုၼ်းမီးယဝ်ႉ တႃႇတေဢဝ်မၼ်းၼႆၵေႃႈ ႁႂ်ႈမီးလၢႆးမၼ်းထႅင်ႈ၊ ဢဝ်မႃးယဝ်ႉ တေမႃးၶိုင်ႁဵတ်းသင်ထႅင်ႈၼႆၵေႃႈ ႁႂ်ႈမီးလၢႆးမၼ်းထႅင်ႈ ႁဵတ်းၼႆၼၼ်ႉၼႃႇၼေႃႈ။ မႃးထႅင်ႈၶႃႈ မိူင်းတႆး ၸဵဝ်းလႆႈၵွၼ်းၶေႃဝႆးဝႆးၶႃႈ၊ ၵူၼ်းတႆးတေလႆႈသိူဝ်းၸႂ်ဢေႃႈၼႆၼေႃႈ။ မႅၼ်ႈယဝ်ႉၶႃႈ။ မႃးထႅင်ႈၶႃႈ ၶၢဝ်ႇတိုၼ်း ဢေႃႈ ၶၢဝ်ႇတိုၼ်း ၶယႃႉသိင်ႇဝႅတ်ႉလွမ်ႉတႆးၵူၺ်း ဢၼ်လႄႇႁႃလၵ်ႉၶူဝ်းပိူၼ်ႈၼၼ်ႉၼႆဝႃႈၼေႃႈ။ ဢေႃႈ ၶၢဝ်ႇတိုၼ်း ၶယႃႉၸိုဝ်ႈသဵင်တႆးၵူၺ်း ဢၼ်လႄႇႁႃလၵ်ႉၶူဝ်းပိူၼ်ႈၼၼ်ႉ ဢေႃႈ ဝႃႈၼၼ်ၶႃႈ။ လွင်ႈၼႆႉၵေႃႈ ပဵၼ်လွင်ႈတီႈဢၼ်လီဝူၼ်ႉယူႇမိူၼ်ၵၼ်ၼႆၶႃႈၼေႃႈ။ ၵထွမ်ႉၼႆႉ မႂ်မၼ်းမိူၼ်မၢၵ်ႇၵႃႇ မၢၵ်ႇမၼ်းမိူၼ်မၢၵ်ႇၵုတ်ႇၶႃႈဢေႃႈ ဝႃႈၼၼ်ၼေႃႈ။ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၵမ်းၼႆႉႁဝ်းတေမႃးထႅင်ႈတွၼ်ႈၼိုင်ႈၶႃႈ။ ၶႃႈ ၶိုၼ်းမႃးတူၺ်းၵမ်းတွၼ်ႈ ၵမ်းတွၼ်ႈၶႃႈၼႃႇ။ တွၼ်ႈၼႆႉတႄႉၵေႃႈ မၼ်းတေယၢဝ်းဢိတ်းၼိုင်ႈၶႃႈၼေႃႈ။ မၼ်းပဵၼ်တွၼ်ႈဢုပ်ႇဢူဝ်းၼႆၶႃႈၼႃႇ။ ပီႈၼွင်ႉၶႃႈတေဝႃႈ ဢလူဝ်း တၢင်းႁၼ်ထိုင်ၼႆႉ ဢၢၼ်ႇၸွမ်းၵူႈဝၼ်းၵူႈဝၼ်းလေႃႇ ပေႃးဝႃႈ 2-3 ဝၼ်းမႃး ဢၢၼ်ႇပွၵ်ႈလဵဝ်ၼႆ မၼ်းယၢဝ်းႁႅင်းၼႃႇဢေႃႈၼႆ မၢင်ၵေႃႉၵေႃႈတေဝႃႈႁဵတ်းၸိူင်ႉၼႆၼေႃႈ။ ၵေႃႈတေၶတ်းၸႂ်ၶႃႈၼေႃႈ တေၶတ်းၸႂ်ၶႃႈ။ ၵူၺ်းၵႃႈဝႃႈ မၢင်ပွၵ်ႈၼႆၵေႃႈ ဢိင်ၼိူဝ်လၢႆလၢႆလွင်ႈႁေ ၵေႃႈဢမ်ႇလႆႈဢၢၼ်ႇၸွမ်းၵူႈဝၼ်းၼႆၼေႃႈ။ ဢၼ်ၼႆႉၵေႃႈ ယွၼ်းၼွမ်းၼႆၶႃႈဢေႃႈၼႃႇ။ ပီႈၼွင်ႉႁဝ်းၶဝ် ႁဵတ်းၵိၼ်ၶဝ်ႈၽၵ်းသင်ၶႃႈ ဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈၼႆၶႃႈၼေႃႈ။ ၶႃႈ သႂ်ႇမၢၵ်ႇႁွမ်တႄႉၵေႃႈ ႁဵတ်းၵိၼ် ထူဝ်ႇၽူဝ်ႉဢုပ်ႇၶႃႈဝႃႈၼႃႇ။ ထူဝ်ႇၽူဝ်ႉဢုပ်ႇ ႁဵတ်းၸိူင်ႉၼႆဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢၼ်မၢင်ဢၼ်မၢင်တွၼ်ႈၼႆႉ တၢင်းႁၼ်ထိုင်ၼႆႉ မၼ်းၵေႃႈၶျူဝ်းမူတ်းၶႃႈၼႃႇ ဢၼ်ပီႈၼွင်ႉႁဝ်းၶဝ်တႅမ်ႈမႃးပဵၼ်ၶလိပ်ႉၼႆႉ ၵူၺ်းၵႃႈဝႃႈ မၢင်တွၼ်ႈၵေႃႈ မၼ်းဢမ်ႇလႆႈတင်းမူတ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ သင်ၸိူဝ်ႉၼင်ႇဝႃႈ တၢင်းႁၼ်ထိုင်ဢၼ်လႂ် တီႈမၼ်းတူၵ်းႁူင်ႈတူၵ်းႁၢႆ ၶႃႈဢမ်ႇလႆႈဢၢၼ်ႇမႅၼ်ႈၺႃးၼႆ ပီႈၼွင်ႉႁဝ်းၶဝ်ၵေႃႈ ယႃႇပေၸႂ်လဵၵ်ႉသင်ၼႆၶႃႈၼေႃႈ။ တၢင်းႁၼ်ထိုင်ၵူႈဢၼ်ဢၼ်ၼႆႉတႄႉ မၼ်းလီၼႃႇၼႆၶႃႈၼေႃႈ ပဵၼ်ႁႅင်းၸႂ်တွၼ်ႈတႃႇ ၶၢဝ်ႇသၢႆမွၵ်ႇႁွမ်ၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၽွၼ်းလီမၼ်းၸွႆႈပႃၵေႃႈ မီးၵူၼ်းမႃးၸွႆႈမၼ်းၼၢင်းၼၼ်ႉယဝ်ႉ ႁၼ်ၽွၼ်းလီၵမ်းသိုဝ်ႈၼၼ်ႉယဝ်ႉၼႆၼေႃႈ။ ၽႂ်ၵေႃႈပေႃးလၢတ်ႈပဵၼ် ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈၼၢင်းၵေႃႉၼိုင်ႈ ၺႃးၵူမ်ႈလူတ်ႇၶႃႈၼေႃႈ။ ဢလူဝ်ႇၶႃႈ ႁၼ်ၶၢဝ်ႇငၢဝ်းၼႆႉ ၶႃႈတူၵ်းၸႂ်ၶႃႈၼႃႇ။ ႁဵတ်းသင်ၼႆ မၢင်ပွၵ်ႈမၢင်လႂ် ပေႃးဝႃႈႁဝ်းၶႃႈပႆၵႂႃႇၼႂ်းၵူမ်ႈၼႆ မၼ်းမိူၼ်ၸိူင်ႉလူမ်ႇလူင်းၵႂႃႇ ႁဵတ်းၸိူင်ႉၼႆၼေႃႈ။ ႁဝ်းၵေႃႈဢမ်ႇဝူၼ်ႉဝႃႈ မၼ်းတေလူတ်ႇတႄႉတႄႉ ႁဵတ်းၸိူင်ႉၼႆ။ ပေႃးမိူၼ်ၼၢင်းၼႆႉၼႆ သင်ဝႃႈဢမ်ႇမီးၵူၼ်းမႃးၸွႆႈၼႆ တေႁိုဝ်ၼႃႇ။ ဢလႃး ဝူၼ်ႉယဝ်ႉၵေႃႈ ၸႂ်ၶိုၼ်ႈၼႃႇၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၽႂ်ၵေႃႈပေႃးလၢတ်ႈပဵၼ်တႃႇၵူၼ်းမိူင်းလၢႆလၢႆၼေႃႈ။ ၵၢၼ်ဢၼ်ၵူၼ်းမိူင်းၺႃးၵိၼ်တႄႉ ၶဵၼ်ၸႂ်ယွၼ်ႉၵၢၼ်မၢၵ်ႈမီးသုၼ်ႇတူဝ်ၶဝ်လၢႆလၢႆၼၼ်ႉယဝ်ႉ။ ဢေႃႈ ပေႃးလႆႈထွမ်ႇလႆႈငိၼ်းၸိူင်ႉၼႆၵေႃႈ ပဵၼ်ဢၼ်လီၶေႃးၶူမ်ၶႃႈၼေႃႈ။ ၼၼ်ႉယဝ်ႉၶႃႈ ပေႃးဝႃႈမႃးတူၺ်းမိူဝ်ႈလဵဝ်ၼႆႉ ၵူၼ်းမိူင်းၼႆႉ ထူပ်းတၢင်းယၢပ်ႇၼႃႇၶႃႈၼႃႇ။ မိူၼ်ၸိူင်ႉၼင်ႇၵူၼ်း ပီႈၼွင်ႉၵူၼ်းယၢၼ်မိူင်းၼႆႉ ဢလူဝ်း မိူဝ်ႈလဵဝ်ၼႆႉ ၸိူင်ႉႁဝ်းႁၼ်ၼႂ်းၶၢဝ်ႇၼႂ်းငၢဝ်းၼၼ်ႉၼေႃႈၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ႁဝ်းၵေႃႈယၢမ်ႈၺႃးယဝ်ႉၼႃႇ ဢၼ်ပဵၼ်လိၼ်ၵူမ်ႈလူတ်ႇၼႆႉၼႃႇ။ မိူဝ်ႈၸႃႉမၼ်းတႄႉ ႁဝ်းၸၢင်ႈၵႂႃႇဢဝ်ၵႂၢႆးၶဝ်ႈၼႂ်းၼွင်ၼၼ်ႉ မၼ်းသမ်ႉပဵၼ်ၶၢႆးယွၼ်ႈသေလႄႈ ႁဝ်းပႆယဵပ်ႇမၼ်းတီႈယွၼ်ႈမၼ်းလႄႈ လူမ်ႇၵႂႃႇၽႅဝ်တီႈဢႅဝ်ႁဝ်းၵမ်းလဵဝ် ၵတ်ႉၵႃႈဢဝ်မိုဝ်းယိပ်းၶႅပ်းတိၼ်သေလႄႈ ၸွင်ႇၼဵင်ႇဢွၵ်ႇမႃးၶိုၼ်းလႆႈၼႃႇ တူၵ်းၸႂ်တူၵ်းၶေႃးတႄႉယဝ်ႉၼႆၼေႃႈ။ ဢေႃႈ ဝႃႈၼၼ်ၼေႃႈ။ ယိၼ်းၸူမ်းတီႈလၢတ်ႈၼႄၶႆႈၼႄမႃးၶႃႈၼေႃႈ။ လီၵူဝ်ၶႃႈၼေႃႈ ပဵၼ်လွင်ႈလီၾၢင်ႉၶႃႈၼေႃႈ။ တေလႆႈဝႃႈ ဝႆႉမဝ်ဢမ်ႇလႆႈၼႆၶႃႈၼေႃႈ။ မၢင်ပွၵ်ႈမၢင်လႂ် ႁဝ်းၶႃႈဝူၼ်ႉဝႃႈ ဢူဝ်း မၼ်းပဵၼ်ႁၢင်ႈယူႇ ႁဵတ်းၼႆၼေႃႈ။ ၵူၺ်းၵႃႈ သင်ၸိူင်ႉဝႃႈ ၺႃးလုတ်ႇလူင်းၵႂႃႇ ဢမ်ႇမီးၽူႈလႂ်ၽႂ်ႁၼ်လႆႈလႄႈ ဢလူဝ်းဢိူၺ်း ဝူၼ်ႉယဝ်ႉၵေႃႈ ၸႂ်ၶိုၼ်ႈၼႃႇ ၸိူင်ႉၼႆၼေႃႈ။ ဢၼ်လီၸႂ်ၶိုၼ်ႈထႅင်ႈဢၼ်ၼိုင်ႈႁမ်ႉ ပေႃးမီးတူဝ်သတ်းဢႃႈ မီးတူဝ်သတ်း မီးၵွင်ႉ မီးငူးဢႃႈ မီးမႅင်းဝႃႈ ႁၢင်ႈဝႃႈၸိူင်ႉၼႆ မီးပိင်ဝႃႈၸိူင်ႉၼႆ လၢတ်ႈယဝ်ႉၵေႃႈၸႂ် လၢတ်ႈယဝ်ႉၵေႃႈလီၵူဝ်ၼေႃႈ မီးပိင်ဝႃႈသင်ဝႃႈၸိူင်ႉၼႆႁေလႄႈ ဢလႃး ဢမ်ႇလူဝ်ႇဝႃႈႁိုဝ်ဝႃႈ။ မႃးထႅင်ႈၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ဢေႃႈ မၢၵ်ႇႁဵပ်းလူင်ယႂ်ႇၼႃႇၼေႃႈ ယႂ်ႇတႄႉၼေႃႈ။ ဢူဝ်ႈ လီၵူဝ်တႄႉ မႃးထႅင်ႈၶႃႈ ၽေးသၽႃႇဝၼႆႉ လီၵူဝ်တႄႉၶႃႈၼေႃႈ။ ၾႃႉၽႃႇၼိုင်ႈၵမ်းၵူၺ်း ပေႃးလီၵူဝ်ယဝ်ႉ သမ်ႉဝႃႈပဵၼ် 6000 ပွၵ်ႈၼႆႉ ၶဝ်ႁဵတ်းႁိုဝ်တၼ်းလႆႈႁူႉၼေႃႈၼႆ။ မၼ်းမၢင်မိူင်းၼႆႉ မၼ်းတေမီးၶိူင်ႈဝႆႉၶႃႈဢေႃႈ ၼႃႇ ၶိူင်ႈထႅၵ်ႉၼူဝ်ႇလူဝ်ႇၸီႇၼႆႉၶႃႈၼႃႇ မၼ်းၽႃႇလူင်းမႃး ပၢင်ႇ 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 ပၢင်ႇၼႆ ၵေႃႈၼပ်ႉ ၼပ်ႉ ၼပ်ႉ ၼပ်ႉႁႂ်ႈၼႃႇၼေႃႈ။ ၽေးသၽႃႇဝမိူဝ်ႈလဵဝ်ၼႆႉ လီၵူဝ်ၼႃႇ မႅၼ်ႈဢေႃႈ။ မိူၼ်ၸိူင်ႉၼင်ႇ ၶၢဝ်ႇသၢႆမွၵ်ႇႁွမ် ယၢမ်ႈၶႆႈၼႄ ပီႈၼွင်ႉႁဝ်းၶႃႈၼၼ်ႉ ၶႃႈႁဝ်းၼႆႉ ယၢမ်ႈၺႃးတူဝ်ထူပ်းမႃးဝႃႈ ၶႃႈဢမ်ႇၶႂ်ႈၼေႃႈ ပေႃးၶႂ်ႈထႅင်ႈ ပီႈၼွင်ႉၶႃႈတေဝႃႈ ဢလူဝ်ႇ ပဵၼ်ပွၵ်ႈတီႈၵႃႈႁိုဝ်ၵေႃႈဢမ်ႇႁူႉၼႆ ၶႂ်ႈလၢႆပွၵ်ႈလၢႆၵမ်းယဝ်ႉ ႁဵတ်းၸိူင်ႉၼႆ ဢလူဝ်ႇ မၼ်းလီၵူဝ်ၼႃႇ လီၵူဝ်တႄႉ ဝႆႉမဝ်မၢင်ဢမ်ႇလႆႈၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ဢူဝ်းႁူဝ်း ဢၼ်ၼႆႉပီႈႁဝ်းၶႃႈ တႅမ်ႈမႃးၶႃႈၼေႃႈ တင်းၼမ်တင်းလၢႆၶႃႈၼႃႇ ၵၢမ်ႇလီတီႈမႃးဢၢၼ်ႇၸွမ်းၵူႈႁူဝ်ၶႃႈၼႃႇ ပေႃးဢမ်ႇၼၼ်တႄႉ ဢမ်ႇလႆႈႁၼ်ယဝ်ႉၼႆၶႃႈၼေႃႈ။ ပီႈႁဝ်းၶႃႈတႅမ်ႈမႃးဝႃႈ ၸႂ်ႈယဝ်ႉၶႃႈ ပၵ်းပိူင်ၼႆႉၼႃႇ ပႅၵ်ႇပိူင်ႈၵၼ် ၼၢႆးထုၼ်း ၸဝ်ႈပၢႆးမၢၵ်ႈမီး ၼွၵ်ႈမိူင်းယူႇ ပေႃးပဵၼ် မီးၼီႈ ႁဵတ်းၸွမ်းပၵ်းပိူင်ထုၵ်ႇတႄႉ ႁဵတ်းလႆႈမူတ်း သိုဝ်ႉလႆႈမူတ်းယဝ်ႉ မၼ်းပိူင်ႈၵၼ်တင်းႁႅင်းၵၢၼ် ၵူၼ်းထႆးၵေႃႈပဵၼ်လုၵ်ႈၼွင်ႉ ႁဵတ်းၵၢၼ်ပၼ်ၼၢႆးထုၼ်း ၸဝ်ႈငိုၼ်းသႃႇၼွၵ်ႈမိူင်းၼၼ်ႉယဝ်ႉၶႃႈ။ တီႈမိူင်းႁူမ်ႈတုမ်ၵေႃႈ လီတူၺ်းမိူင်းထႆးသေ ႁဵတ်းလွင်ႈ ဢမ်ႇၶိုၼ်ႈယႂ်ႇ ဢမ်ႇမီးၶႃႈၼႆၼေႃႈ။ မိူင်းတႄႉ ၶႂ်ႈႁဵတ်းသင်ၵေႃႈ ႁဵတ်းဢမ်ႇလႆႈၶႃႈ။ ထီႉၼိုင်ႈ တေလႆႈႁဵတ်းႁႂ်ႈဝၢၼ်ႈမိူင်းၵတ်းယဵၼ် မီးလွင်ႈႁူမ်ႇလူမ်ႈၽဵင်ႇပဵင်းသေၵွၼ်ႇ ၸင်ႇတေႁဵတ်းလႆႈၶႃႈၼေႃႈ။ မိူင်းႁူမ်ႈတုမ် ဢမ်ႇၸႂ်ႈမိူင်းၵွတ်ႇၽၢၼ် ၼမ်ႉလိၼ်ႁိၼ်ၽႃလီယူႇ။ ပေႃးႁဵတ်းပဵၼ်လႆႈမိူၼ်မိူင်းထႆးတႄႉ မိူင်းႁူမ်ႈတုမ် ဢမ်ႇယွမ်းၵၢၼ်ႉၽႂ်ၼင်ႇၵဝ်ႇ။ ၼႆႉသမ်ႉၵုမ်ႇၽိတ်းၵၼ် ဢဝ်ၶူဝ်းၶွင် ငိုၼ်းၶမ်းၵႂႃႇသိုဝ်ႉမၢၵ်ႇၵွင်ႈၸိုၼ်းယၢမ်း ယိုဝ်းၵူၼ်းမိူင်းၵေႃႈ မႃးယိုဝ်းၵၼ်ၼေႃႈ ၵူၼ်းမိူင်းၵေႃႈယူႇယၢပ်ႇ ႁႃၵိၼ်ၵေႃႈယၢပ်ႇ မၼ်းႁိုဝ်တေၶိုၼ်ႈယႂ်ႇလႆႈ ႁႃယူႇယင်းသိုပ်ႇမၢင်ႇၵၼ်ယူႇတႄႉၵေႃႈ ဝွတ်ႈဝၢႆး ဢမ်ႇမီးသင်လီ လိူဝ်ၵွတ်ႇၽၢၼ်ၵူၺ်းၼႆၼေႃႈ။ ဢူဝ်းႁူဝ်း ယိၼ်းၸူမ်းယႂ်ႇၼမ်ၶႃႈ တီႈၽိူမ်ႉထႅမ်မႃး။ မႅၼ်ႈတႄႉၶႃႈ မိူင်းႁူမ်ႈတုမ်ၼႆၶႃႈၼေႃႈ ႁဝ်းဝႃႈ ဢမ်ႇဝႃႈၵူၼ်းတီႈၼႂ်းမိူင်းတႆးၵေႃႈလႄႈသင်ၼေႃႈ ၵူၼ်းတီႈၼႂ်းမိူင်းႁူမ်ႈတုမ်ၵေႃႈလႄႈသင်ၼႆ ပေႃးဝႃႈဢမ်ႇၽိတ်းၵၼ်ၶိုၼ်းၶႃႈၼႃ မီးလွင်ႈဢွမ်ႇလွမ်ႈၽွမ်ႉၵၼ်ဝႃႈ သင်ဝႃႈၸိူင်ႉၼႆတႄႉ ဢူဝ်း မၼ်းလႆႈၼႃႈလဵၵ်ႉၶႃႈလူး။ ယွၼ်ႉၵွပ်ႈပိူဝ်ႈဝႃႈ မီးတဵမ်ထူၼ်ႈမူတ်းၶႃႈလူး ၼေႃႈ။ တႄႉၼႃႇ မိူၼ်ၸိူင်ႉဝႃႈ ၵႂႃႇဢႅဝ်ႇပၢင်ႇလၢႆႇၼႆၵေႃႈ ၵႂႃႇဢႅဝ်ႇပၢင်ႇလၢႆႇၵေႃႈ ဢမ်ႇလႆႈၼႃႈလဵၵ်ႉၶႃႈၼေႃႈ။ တီႈငပလီၼႆႉၶႃႈၼႃႇ တီႈၸႄႈမိူင်းရၶႅင်ႇၼႆႉ မီးၼမ်ႉပၢင်ႇလၢႆႇ ဢမ်ႇၸႂ်ႈႁႃႉ ယဝ်ႉၵေႃႈ မီးထႅင်ႈလၢႆတီႈလၢႆတၢင်းၶႃႈၼေႃႈ။ မီးတီႈလၢႆလၢႆၼႆႉ တီႈမိူင်းႁူမ်ႈတုမ်ၼႆႉ ဢၼ်ၸၢင်ႈၵႂႃႇလႄႇပၢင်ႇလၢႆႇၼႆႉ ပီႈၼွင်ႉၶဝ် ၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈ။ ၶႃႈႁဝ်းသၢႆမွၵ်ႇႁွမ်တႄႉ ၶႃႈယၢမ်ႈၵႂႃႇတီႈငပလီဢႃႈ ၼၼ်ႉၶႃႈ ၵႂႃႇႁၼ်မႃးၼႆႉ ဢူဝ်းႁူဝ်း မၼ်းႁၢင်ႈလီပေႇၸႂ်ၶႃႈၼႃႇ ၵူႈၵေႃႉ ၼမ်ႉၼႆႉသႂ်လူင်ဝႆႉ ယဝ်ႉၵေႃႈ တၢင်းၵိၼ်ပၢင်ႇလၢႆႇလႄႈ ၸိူင်ႉၼႆၶႃႈၼေႃႈ။ တၢင်းၵိၼ်ပၢင်ႇလၢႆႇၼႆႉၵေႃႈ လီၵိၼ်ၼႃႇႁႄႉၼႆႉၼေႃႈ။ ပေႃးဝႃႈႁဝ်းၶႃႈမီးလွင်ႈဢွမ်ႇလွမ်ႈၽွမ်ႉၵၼ်ၼႆၸိုင် မၼ်းလီၼႃႇၶႃႈၼႃႇ။ မၼ်းၵေႃႈလီတႄႉတႄႉၶႃႈ။ တွၼ်ႈၼႆႉတႄႉၵေႃႈ တေယွၼ်းဢုပ်ႇပီႈၼွင်ႉၶႃႈ ႁိုင်ဢိတ်းၶႃႈၼႃႇ။ မၢင်ၵေႃႉၵေႃႈတေဝႃႈ ဢလူဝ်းၼႆ မၢင်ၸိူဝ်းၵေႃႈ တေႁဵတ်းၶဝ်ႈႁဵတ်းၽၵ်းသေၼေႃႈ သၵ်းၶူဝ်းလွႆးလဵင်းႁေ ထွမ်ႇၵႂႃႇ ၸိူင်ႉၼႆၵေႃႈတေမီးၼေႃႈ။ ဢေႃႈၶႃႈ မႃးဢၢၼ်ႇပဵၼ်တွၼ်ႈ ပဵၼ်တွၼ်ႈ ႁဵတ်းၸိူင်ႉၼႆ တၢင်းႁၼ်ထိုင်တေလႆႈ ဢမ်ႇတူၵ်းႁူင်တူၵ်းႁၢႆႁႄႉၼႆႉၼေႃႈ။ မၼ်းလီၵျေႃႇၶႃႈဢေႃႈၼေႃႈ။ ပေႃးမၼ်းဢမ်ႇသုၵ်ႉသၵ်ႉတႄႉ ပေႃးမၼ်းမီးလွင်ႈၽိတ်းၵၼ်ဝႃႈသင်ဝႃႈ ယိုဝ်းၵၼ်ႁႄႉၼႆႉၼေႃႈ။ မႃးထႅင်ႈၶႃႈ မိူင်းဢၼ်ႁဵတ်းၵေႃႉၶႄႇ ၶႄႇဢမ်ႇပၼ်ပဵၼ်သထေးသေမိူင်း မိူင်းဢၼ်ယူႇႁိမ်းႁွမ်းၶဝ် ပေႃးတေမီးၶဝ်ၵဝ်းၵူႈမိူင်းယဝ်ႉဢေႃႈ ဝႃႈၼၼ်ၼေႃႈ။ မႃးထႅင်ႈၶႃႈ တႆးတႄႉ ၽိူဝ်ႇတႃႉလဵၼ်ႈၵေႃႉၶႄႇတႃႉမႄႈၼႃးႁၢမ်းၼႆၶႃႈဝႃႈၼႆၼေႃႈ။ ဢေႃႈၶႃႈ ယဝ်ႉၵေႃႈ မႂ်ႇသုင်ၵၢင်ၼႂ်ၸဝ်ႈၶႃႈဝႃႈ မႃးထႅင်ႈ လွင်ႈၶတ်းၸႂ်လႄႈ လၢႆးဝၢင်းၽႅၼ် လၢႆးဝူၼ်ႉၸိူဝ်းၼႆႉ ဢၼ်လီယိူင်ႈမီးၼမ်ယူႇၶႃႈၼႆၼေႃႈ။ ဢေႃႈၶႃႈ ဢုပ်ႇဢူဝ်းၵၼ်မႃးလႆႈၶႃႈ ၽိူမ်ႉထႅမ်ၶေႃႈမုၼ်းၵၼ်ၼႆၼေႃႈ။ ၶႃႈႁဝ်းၼႆႉၵေႃႈ လႆႈႁဵၼ်းႁူႉတီႈပီႈၼွင်ႉႁဝ်းၶႃႈ တင်းၼမ်တင်းလၢႆၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၶေႃႈမုၼ်းမၢင်ဢၼ် တီႈၶႃႈဢမ်ႇႁူႉလႄႈ ၸိူင်ႉၼႆၵေႃႈ မီးတင်းၼမ်ၼႆဢေႃႈ။ မႃးထႅင်ႈ တၢင်းႁၼ်ထိုင်ဢၼ်ၼိုင်ႈၶႃႈ ၶၢဝ်ႇလၢၵ်ႇလၢႆးမႃးၵူႈလိူၼ်ယဝ်ႉ ၵူၼ်းႁႅင်းၵၢၼ် တေသိုပ်ႇယူႇၸိူင်ႉႁိုဝ်ၼေႃႈၼႆ မႅၼ်ႈယဝ်ႉၶႃႈ။ မိူဝ်ႈလဵဝ် ပီႈၼွင်ႉႁႅင်းၵၢၼ်ၼႆႉတႄႉ တေလႆႈဝႃႈ လႆႈမႆႈၸႂ်ၵၼ်ဝႆႉယူႇလၢႆလၢႆလွင်ႈၼင်ႇၵဝ်ႇၶႃႈဢေႃႈ။ ၸွမ်းၼင်ႇၶၢဝ်ႇငၢဝ်းတီႈဢၼ်ဢွၵ်ႇမႃးၼၼ်ႉယဝ်ႉၶႃႈၼေႃႈ။ ၶၢဝ်ႇငၢဝ်းလၢၵ်ႇလၢၵ်ႇလၢႆးလၢႆး မိူဝ်ႈလဵဝ်ၼႆႉ လွင်ႈဝတ်းဝႆႉ ဝတ်းဝႆႉၵေႃႈ မၼ်းမီးလၢႆပိူင် မီးလၢႆသႅၼ်း ႁဵတ်းၸိူင်ႉၼႆၼႆႉ ဝတ်းဝႆႉဢၼ်လူဝ်ႇတေႃႇၵေႃႈမီး ယဝ်ႉၵေႃႈ လွင်ႈဝႆႉလုၵ်ႈဢွၼ်ႇႁဵၼ်း ဢၼ်ပဵၼ်မၢႆၵူၵ်ႉတီႇၸိူင်ႉၼႆၼႆႉ တီႈၵဵင်းႁၢႆးၼႆႉ ပိူၼ်ႈၵေႃႈတေမီးလွင်ႈၶဵင်ႈၶႅင်ထတ်းႁဵတ်းၼႆဢေႃႈၼႃႇ။ ပီႈၼွင်ႉႁဝ်းၶဝ်ၸိူဝ်းဢၼ်မီးဝႆႉႁူဝ်သုၼ် ဢၼ်တီႈလႆႈမႃးဢမ်ႇၸွမ်းပိူင်ဝႃႈသင်ဝႃႈၸိူင်ႉၼႆႁေၼေႃႈ မၼ်းလၢႆလၢႆလွင်ႈ ၸိူင်ႉၼႂ်းၶၢဝ်ႇၼႂ်းငၢဝ်းၼၼ်ႉယဝ်ႉၶႃႈ ပီႈၼွင်ႉႁဝ်းၶဝ်ၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈ။ တွၼ်ႈၼႆႉ တေဢုပ်ႇၵၼ်ၼမ်ဢိတ်းၼိုင်ႈၼႆၶႃႈၼေႃႈ။ မီးပီႈႁဝ်းၶႃႈ တႅမ်ႈမႃး ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ လီတႄႉတႄႉၶႃႈဢေႃႈ တီႈပၼ်ဢဵၼ်ပၼ်ႁႅင်းၵၼ် ၽိူမ်ႉထႅမ်ၶေႃႈမုၼ်းၼႆၶႃႈၼႃႇ။ မိူဝ်ႈလဵဝ်ၼႆႉၶႃႈ မႃးဢၢၼ်ႇၸွမ်းၵူႈတွၼ်ႈၵူႈတွၼ်ႈၼႆၶႃႈဢေႃႈ။ ထုၵ်ႇမႅၼ်ႈတႄႉၶႃႈဝႃႈ ယႃႇထၢင်ႇလဵၵ်ႉပိူၼ်ႈ ယႃႇပေထၢင်ႇယႂ်ႇတူဝ်ၼႆၼေႃႈ။ ၼၼ်ႉယဝ်ႉၶႃႈ ပေႃးဝႃႈႁဝ်းၶႃႈ မေႃသိုၵ်းသၢမ်ၵၼ် ပဵၼ်ပၢႆးၼပ်ႉယမ်ၵၼ်ၼႆ မၼ်းၵေႃႈပဵၼ်လွင်ႈတီႈလီၶႃႈၼေႃႈ တွၼ်ႈတႃႇတီႈၼႂ်းတူင်ႇဝူင်းႁဝ်းလႄႈ ၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ လီၾၢင်ႉတႄႉတႄႉယဝ်ႉ လွင်ႈယွၵ်ႇလႅၼ်ၵၼ်ၼႆႉၼႆၶႃႈဝႃႈၼေႃႈ။ ယႃႇပေယုမ်ႇပိူၼ်ႈငၢႆႈၼႆဝႃႈ မႅၼ်ႈတႄႉယဝ်ႉၶႃႈ။ တေႃႇထိုင်မိူဝ်ႈလဵဝ်ၼႆႉ လွင်ႈယွၵ်ႇလႅၼ်ၵၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉ မၼ်းၵေႃႈယင်းတိုၵ်ႉမီးယူႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉၼင်ႇဝႃႈၼၼ်ႉၶႃႈယဝ်ႉၼေႃႈ ပဵၼ်သမ်ႉဝႃႈပိူၼ်ႈတေၶတ်းၸႂ်ယွၵ်ႇလႅၼ်တၢၼ်ႇႁိုဝ်ၵေႃႈယဝ်ႉ ပေႃးဝႃႈႁဝ်းၶႃႈႁူႉၶိုတ်းတၼ်းၼႆၸိုင် ႁဝ်းၶႃႈၵေႃႈတေဢမ်ႇတူၵ်းပဵၼ်ယိူဝ်ႇငၢႆႈငၢႆႈၼေႃႈ။ ဢၼ်ပဵၼ်ၸုမ်းလႅၼ်ၶဝ်ၼႆႉ ၶဝ်ၵေႃႈလႅတ်းၼႃႇၶႃႈၼေႃႈ။ ၶဝ်ႁဵၼ်းမႃးလႄႈၼေႃႈ ၶဝ်တေဢဝ်လၢႆးၸိူင်ႉႁိုဝ်လႅၼ်ပိူၼ်ႈ ႁဵတ်းၸိူင်ႉၼႆ မၢင်ပွၵ်ႈမၢင်လႂ်ၼႆႉ သမ်ႉပေႃးဢမ်ႇဝူၼ်ႉထိုင်ၼႆ ၵူၺ်းၼႃႇဝႃႈ ၶဝ်ၼႆႉၵေႃႈ ႁႃလၢႆးတၢင်းဢၼ်တေၸၢင်ႈလႅၼ်ပိူၼ်ႈလႆႈ ႁဝ်းၵေႃႈလႅၼ်ဝႆႉ ႁဵတ်းၼႆၼၼ်ႉၼႃႇၼေႃႈ။ ၵႃႈၼႃႇ ၸိူင်ႉဝႃႈၼၼ်ႉယဝ်ႉၶႃႈ ၵၢၼ်တီႈႁဝ်းၶႃႈထွမ်ႇၶၢဝ်ႇယူႇတႃႇသေႇၵူႈမိုဝ်ႉဝၼ်းလႄႈ ၸိူင်ႉၼႆၵေႃႈ မၼ်းၵေႃႈတေၸၢင်ႈႁဵတ်းႁႂ်ႈႁဝ်းၶႃႈ ၶိုတ်းတၼ်းၶဝ်လႆႈယူႇ ပေႃးတွၼ်ႈတွၼ်ႈၼိုင်ႈၼႆၶႃႈၼေႃႈ။ ဢမ်ႇတင်းမူတ်းၵေႃႈၼႆၶႃႈၼႃႇ ၼႅၼ်ႇၾႆး ၽေးၾႆးၼႆၼေႃႈ။ ဢေႃႈ ၼႅၼ်ႇၾႆး ပီႈၼွင်ႉၶဝ်ႁွင်ႉၼႅၼ်ႇၾႆးၼေႃႈ။ ၸုမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ ဢၼ်ပဵၼ်တူဝ်တတ်းၾႆးၸိူင်ႉၼႆၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လမ်ႇလွင်ႈၶႃႈၼေႃႈ။ လိူဝ်သေဝႃႈ ပေႃႈၸဝ်ႈႁိူၼ်းယဝ်ႉၼႆၵေႃႈ ႁႂ်ႈလၢတ်ႈပၼ်ပႃးၵူၼ်းၼႂ်းႁိူၼ်းၼႆ မၼ်းတေမီးယူႇ မၢင်ႁိူၼ်းၼႆႉၶႃႈၼႃႇ မီးပေႃႈၸဝ်ႈႁိူၼ်းၵူၺ်းႁူႉ ဢၼ်ၾႆးၼႆႉ တေႁိုဝ်ႁိုဝ်ႁဵတ်းၼႆ ၵူၼ်းၼႂ်းႁိူၼ်းမၢင်ၵေႃႉၼႆႉ ဢမ်ႇႁူႉ။ ၵူၺ်းၵႃႈဝႃႈ မၢင်ပွၵ်ႈမၢင်လႂ် ပေႃးဝႃႈမၼ်းပဵၼ်ၽေးမႃးၼေႃႈ မႅၼ်ႈမိူဝ်ႈဢမ်ႇယူႇႁိူၼ်း ပေႃႈၸဝ်ႈႁိူၼ်းဢမ်ႇယူႇႁိူၼ်းၼႆၵေႃႈ ၼင်ႇႁိုဝ် လုၵ်ႈလၢင်းၼႆႉ သမ်ႉပေႃးတေၸၢင်ႈႁူႉလၢႆးၵႅတ်ႇၵင်ႈလႆႈၼၼ်ႉၼႃႇၼေႃႈ။ ဢေႃႈၶႃႈ လွင်ႈငိုၼ်း လွင်ႈၸတ်းၵၢၼ်လွင်ႈငိုၼ်းတွင်းၼႆႉၵေႃႈ လမ်ႇလွင်ႈတႄႉၶႃႈၼေႃႈၼႆ မႅၼ်ႈတႄႉၶႃႈဢေႃႈ။ ပေႃးဝႃႈ ငိုၼ်းၼႆႉ ပိူၼ်ႈဝႃႈ ႁႃမႃးၶႅၼ်ႇတၢၼ်ႇႁိုဝ်ၵေႃႈ ပေႃးႁဝ်းဢမ်ႇမေႃၸတ်းၵၢၼ်ၼႆၵေႃႈ မၼ်းၸၢင်ႈၵဵပ်းၼၼ်ႉၼႃႇၼေႃႈ။ ပေႃးႁဝ်းမႃးတူၺ်း မၼ်းဢမ်ႇပေႃးမီးလွင်ႈမၼ်ႈၵိုမ်း ပၢႆးမၢၵ်ႈမီး ဢမ်ႇပေႃးလီဝႃႈသင်ဝႃႈ ႁဵတ်းၸိူင်ႉၼႆ ၵၢၼ်ၸတ်းၵၢၼ်ငိုၼ်းတွင်းၼႆႉၵေႃႈ ယိင်ႈၶႅၼ်းလမ်ႇလွင်ႈ ႁဵတ်းၸိူင်ႉၼႆၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ႁဵတ်းၸိူင်ႉၼႆၼေႃႈ။ တွၼ်ႈၼႆႉတႄႉၵေႃႈ ပဵၼ်တွၼ်ႈဢုပ်ႇဢူဝ်းၼႆၶႃႈ။ ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မၼ်းၼၢင်းၼႆႉ ႁတ်းတႄႉၼေႃႈ ဝႃႈ ပၼ်တၢင်းထိုင်မႃးတီႈၼၢင်းယိင်းဢၼ်ပႃးတွင်ႉ ႁတ်းတႄႉဝႃႈ ၼွင်ႉၶဝ်ဝူၼ်ႉၸိူင်ႉႁိုဝ်ၵေႃႈ ဢမ်ႇႁူႉယဝ်ႉၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း တီႈၼႂ်းမိူင်းထႆးတႄႉၵေႃႈ မၼ်းၵေႃႈ မၼ်းငၢႆႈငၢႆႈၶႃႈၼေႃႈ တႃႇတေလွတ်ႈ သင်ၸိူဝ်ႉၼင်ႇဝႃႈ ႁဵတ်းၽိတ်းဝႃႈသင်ဝႃႈၸိူင်ႉၼႆၼႆႉ ပေႃးဝႃႈပဵၼ်သႅင်လၢၼ်ႉၶမ်းဝႃႈသင်ဝႃႈၸိူင်ႉၼႆၼႆၸိုင် ပိူၼ်ႈၵေႃႈမီးၵွင်ႈထၢႆႇ CCTV ႁဵတ်းၸိူင်ႉၼႆဝႆႉပႃးၶႃႈၼေႃႈ။ ပီၼႆႉ မိူင်းႁူမ်ႈတုမ်ၸၢင်ႈႁႅင်ႈလႅင်ႉ ၼမ်ႉတေၵိၼ်းၼႆၶႃႈၼေႃႈ။ လွင်ႈၼႆႉၵေႃႈ ပဵၼ်လွင်ႈယႂ်ႇတႄႉၶႃႈၼႃႇ။ ပီႈၼွင်ႉႁဝ်းၶဝ်ၵေႃႉလႂ်တီႈပႆႇလႆႈထွမ်ႇၼႆၵေႃႈ ၶႂ်ႈႁႂ်ႈထွမ်ႇၶႃႈၼေႃႈ။ မၼ်းပဵၼ်ၶေႃႈမုၼ်းတီႈဢၼ်လမ်ႇလွင်ႈဝႆႉ ႁဵတ်းၸိူင်ႉၼႆၼေႃႈ။ ပိုၼ်ၽႄႈၵႂႃႇမိူဝ်ႈဝႃးႁႂ်ႈၼႆၶႃႈ။ တေၸၢင်ႈလႆႈႁၢင်ႈႁႅၼ်း ႁပ်ႉမိုဝ်းလႆႈၼၼ်ႉၼႃႇၼေႃႈ။ ပီၼႆႉမၼ်းတေမီးပိူင်ပဵၼ် ဢႄႇလ်ၼီႇၺူဝ်ႇ ၼႆၶႃႈဝႃႈၼႆ ၶဝ်ဝႃႈၼႆၶႃႈၼႃႇ။ လၢႆးလႃႇ ၼမ်ႉၵတ်ႉၶူဝ်းၶွင် ၼႂ်းမိူင်းတႆး ၵႂႃႇထိုင်မိူင်းလႂ်ၵေႃႈ ၶိုၵ်ႉၼႆၼေႃႈ။ ၼၼ်ႉယဝ်ႉၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ပီႈပီႈၼွင်ႉၼွင်ႉႁဝ်းၶဝ်။ ဢေႃႈ ယွၼ်းဢပ်ႉတဵတ်ႉပၼ်ဢိတ်းၼိုင်ႈၼႆၶႃႈၼေႃႈ။ ၸၢႆးၺႃႇၼ ဢၼ်ႁၢႆဢွၵ်ႇႁိူၼ်းၵႂႃႇ ၵူၼ်းႁိူၼ်းမႆႈၸႂ်ႁႅင်း ဢၼ်ပိုၼ်ၽႄႈၵႂႃႇမိူဝ်ႈဝႃးၼၼ်ႉၶႃႈၼႃႇ။ ပိုၼ်ၽႄႈၵႂႃႇတွၼ်ႈၵၢင်ၼႂ်ၶႃႈၼေႃႈ။ ၽိူဝ်ႇဝႃႈထိုင်မႃးတွၼ်ႈၵၢင်ၶမ်ႈၼႆၵေႃႈ ၵူၼ်းၼႂ်းႁိူၼ်းၶဝ် ပွင်ႇလႅင်းမႃးဝႃႈ ထူပ်းႁၼ်ယဝ်ႉဝႃႈ တိတ်းတေႃႇၵပ်းသိုပ်ႇတၢင်းပေႃႈၶဝ်လႆႈယဝ်ႉၼႆၶႃႈ။ ဢေႃႈ ၼႆၵေႃႈ ယိၼ်းၸူမ်းထိုင်ပီႈၼွင်ႉႁဝ်းၶဝ်ၶႃႈၼေႃႈ တီႈၸွႆႈမွၵ်ႇၸွႆႈလၢတ်ႈ ၸွႆႈပိုၼ်ၽႄႈဝႃႈသင်ဝႃႈၸိူင်ႉၼႆ ႁဵတ်းၸိူင်ႉၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၼႆၶႃႈၼေႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈ။ လွင်ႈၼူတ်ႈဢၼ်ဝႃႈၼႆႉ မိူဝ်ႈဝႃးတီႈႁဝ်းၶႃႈထွမ်ႇၵႂႃႇၶႃႈၼေႃႈ တၢင်းၾၢႆႇမေႃယႃၶဝ်ၼႆႉၵေႃႈ ပၼ်ၾၢင်ႉၼႆၶႃႈဝႃႈ ပေႃးဝႃႈတေပၼ်ၵၼ်ၼူတ်ႈ မိူၼ်ၸိူင်ႉၼင်ႇဝႃႈ ၵူၼ်းတီႈႁိူၼ်းမၢင်ၵေႃႉၼႆႉၵေႃႈ လႆႈၸႂ်ၼူတ်ႈၶႃႈၼေႃႈ ႁႂ်ႈမေးၼူတ်ႈပၼ်ဝႃႈ ႁႂ်ႈလုၵ်ႈလၢင်းၼူတ်ႈပၼ် ႁႂ်ႈလၢၼ်ၼူတ်ႈပၼ်ဝႃႈၼႆ။ ပေႃးဝႃႈၼူတ်ႈဢမ်ႇသင်ႇထုၵ်ႇၼႆၸိုင်ၼႆ မၼ်းၸၢင်ႈတိူဝ်ႉဢဵၼ်တိူဝ်ႉႁၢင်ႈႁဵတ်းၼႆ ၸၢင်ႈပဵၼ်ၽေးလၢႆၼႆၼေႃႈ။ ၵွပ်ႈၼၼ်လႄႈ ႁႂ်ႈလႆႈၾၢင်ႉသတိၼႂ်းတွၼ်ႈၼႆႉပႃးၼႆၶႃႈ။ ဢူဝ်းႁူဝ်း တွၼ်ႈၼႆႉတႄႉၵေႃႈ ဢုပ်ႇၵၼ်ၶၢဝ်းတၢင်း 4 မိၼိတ်ႉပၢႆၼႆၶႃႈ။ ဢေႃႈ ၸွင်ႇမီးၽူႈလႂ်ၽႂ်ထွမ်ႇတေႃႇပေႃးယဝ်ႉၵေႃႈ ဢမ်ႇႁူႉဝႃႈ ၽူႈလႂ်ၽႂ်ထွမ်ႇတေႃႇပေႃးယဝ်ႉ ၸွႆႈပၼ်မႃး သွင်ၽွင်ႈ ၸွင်ႇလႆႈၶႃႈႁႃႉၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။